ႁဝ်းၶႃႈ ပီႈၼွင်ႉတႆးၼေႃႈ ႁဝ်းၶႃႈ ထုၵ်ႇလီႁူႉ ပိုၼ်ႉၶိူဝ်းတႆးႁဝ်းလႄႈ ဢၼ်ပိုၼ်းမိူင်းတႆးႁဝ်းၶႃႈ ၶႃႈၼေႃႈ။ ပေႃးႁဝ်းၶႃႈဢမ်ႇႁူႉပိုၼ်ႉတႆးႁဝ်း ႁဝ်းၶႃႈဢမ်ႇႁူႉပိုၼ်းမိူင်းတႆးႁဝ်းၼႆ ဢၼ်ႁဝ်းၶႃႈတေႁဵတ်းသၢင်ႈၵႂႃႇ ပိုၼ်ႉၸိူဝ်ႉၸၢတ်ႈတႆး ပိုၼ်ႉဝၢၼ်ႈမိူင်းတႆးၼႆႉ မၼ်းတေယၢပ်ႇ။ ၵွပ်ႈၼႆလႄႈ ႁဝ်းၶႃႈထုၵ်ႇလီႁူႉ ဢၼ်ပိုၼ်ႉၶိူဝ်းတႆးႁဝ်းလႄႈ တင်းပိုၼ်းမိူင်းတႆးႁဝ်း ဢိတ်းၼိုင်ႈၶႃႈ။ မိူဝ်ႈပူၼ်ႉမႃး ပဵၼ်မႃးၸိူင်ႉႁိုဝ် တေႃႈလဵဝ်ပဵၼ်ယူႇၸိူင်ႉႁိုဝ်ၼႆၼေႃႈ။ ၶႃႈတေလၢတ်ႈၼႄလွင်ႈ ပိုၼ်းမိူင်းတႆးႁဝ်း မိူဝ်ႈပူၼ်ႉမႃးၼၼ်ႉ ပဵၼ်ၸိူင်ႉႁိုဝ်ၼႆ ဢိတ်းၶႃႈၼေႃႈ။ ဢၼ်ႁဝ်းၶႃႈလႆႈလဵပ်ႈႁဵၼ်းမႃး လႆႈႁူႉၸၵ်းမႃး လႆႈႁၼ်မႃး မီးဝႆႉၸိူင်ႉႁိုဝ်ၼႆ မိူင်းတႆးႁဝ်း မိူဝ်ႈပူၼ်ႉမႃးၼၼ်ႉ မီးဝႆႉၵဝ်ႈမိူင်းၶႃႈ။ တႄႉမၼ်း ႁဝ်းမီးမိူင်းတႆး ႁဝ်းမီးၸဝ်ႈၾႃႉတႆး ဢမ်ႇၵႃး ႁဝ်းမီးၶုၼ်ႁေႃၶမ်းတႆးၼေႃႈ။ ပေႃးႁဝ်းၶႃႈတေတူၺ်းၼႆ မိူဝ်ႈပူၼ်ႉမႃး ပီမိူင်း 4000 ပီၼၼ်ႉၶႃႈယဝ်ႉ တႆးႁဝ်းၼႆႉ ပေႃးမီးမိူင်းမႃးၶႃႈယဝ်ႉၼေႃႈ လႆႈဝႃႈ မိူင်းတႆး ဢွၼ်တၢင်းသုတ်းၼႆႉ ႁဝ်းဝႃႈ ႁဝ်းၶႃႈတေဝႃႈပဵၼ်မိူင်းသိူဝ် မၢင်ၵေႃႉၵေႃႈဝႃႈမိူင်းသူႈ ၼႆႉ ဢၼ်ၼႆႉ ၼႆႉပဵၼ်မိူင်းတႆး ဢွၼ်တၢင်းသုတ်းပိူၼ်ႈၼေႃႈ။ မိူဝ်ႈပူၼ်ႉမႃး 4000 ပီၼေႃႈ ပဵၼ်မိူင်းတႆး မီးၶုၼ်ႁေႃၶမ်းတႆး။ သမ်ႉထႅင်ႈမီးမႃးမိူင်းလၢဝ်းဢႃႈ မိူင်းလၢၼ်ႉၸဝ်ႈ မိူင်းမၢဝ်းလူင်ဢႃႈ မိူင်းလၢၼ်ႉၼႃး မိူင်းသိပ်းသွင်ပၼ်းၼႃး မိူင်းတူၼ်ႈသွၼ်းၶမ်းၼႃႇ မိူင်းထႆး မိူင်းမၢဝ်း ဢၼ်ၼႆႉပဵၼ်မိူင်းတႆးႁဝ်းမူတ်းဢႃႈ။ ႁဝ်းမီးမိူင်း ႁဝ်းမီးၶုၼ်ႁေႃၶမ်း လႄႈၵေႃႈ မိူင်းတႆးႁဝ်းၼႆႉ ဢၼ်မီးႁၢင်ႈႁေႃလႄႈ မီးၶုၼ်ႁေႃၶမ်းၼႆႉ တီႈသုတ်းမၼ်း ဢၼ်လူမ်ႉပၢင်းၵႂႃႇၼႆႉ ပဵၼ်မိူင်းမၢဝ်းဢႃႈ။ မိူင်းမၢဝ်းႁဝ်းၶႃႈ လူမ်ႉပၢင်းၵႂႃႇ မိူဝ်ႈ 1560 ပီၼေႃႈ၊ မိူဝ်ႈ 1560 ပီ မိူင်းတႆး ပိူဝ်ႈမၢၼ်ႈၶဝ်ၼေႃႈ ဢၼ်ၶုၼ်ႁေႃၶမ်းမၢၼ်ႈၶဝ် ဢၼ်ဢၼေႃးရထႃႇၶဝ် မႃးတိုၵ်းမိူင်းတႆးၼေႃႈ။ ၵွပ်ႈပိူဝ်ႈၼႆလႄႈ မိူင်းတႆး မိူင်းမၢဝ်းႁဝ်းၶႃႈ လႆႈတူၵ်းသုမ်းၵႂႃႇ လႆႈလူႉလႆႈလႅဝ်ၵႂႃႇ မိူဝ်ႈ 1560။ ၵူၺ်းၵႃႈ မိူင်းတႆးႁဝ်း လႆႈလူႉၵႂႃႇ သုမ်းၵႂႃႇ တူၵ်းၵႂႃႇယဝ်ႉသေတႃႉၵေႃႈ မၢၼ်ႈၶဝ်ဢမ်ႇမႃးယူႇမိူင်းတႆး၊ မၢၼ်ႈၶဝ်ဢမ်ႇမႃးဢုပ်ႉမိူင်းတႆးႁဝ်း၊ ၶဝ်မႃးတိုၵ်းမိူင်းတႆးယဝ်ႉလႄႈ ၶဝ်ၶိုၼ်းမိူဝ်းမိူင်းမၢၼ်ႈၶဝ်ၵူၺ်း။ ၵွပ်ႈၼႆ မိူင်းတႆးႁဝ်းၼႆႉ သမ်ႉၶိုၼ်းမီး ၸဝ်ႈၾႃႉၶဝ်ၼေႃႈ၊ ၸဝ်ႈၾႃႉတႆးႁဝ်းၶဝ် ၶိုၼ်းၽွင်းငမ်းဢုပ်ႉပိူင်ႇမိူင်းတႆးၵႂႃႇၼေႃႈ။ ၸႃႉၸဵမ်မိူဝ်ႈ 1560 ပီၼၼ်ႉ မိူင်းမၢဝ်းလူင် ဢမ်ႇမီးယဝ်ႉသေတႃႉၵေႃႈ ၸဝ်ႈၾႃႉတႆးႁဝ်းၶဝ် ဢွၼ်ၵၼ်ၽွင်းငမ်းဢုပ်ႉပိူင်ႇမိူင်းတႆးၵႂႃႇတိၵ်းတိၵ်းၼေႃႈ။ ဢုပ်ႉပိူင်ႇမိူင်းတႆးၵႂႃႇၼၼ်ႉ မၼ်းမီးပီမိူင်း 300 ပီပၢႆၼေႃႈ။ ပေႃးႁဝ်းၶႃႈတေတူၺ်းၼႂ်းပိုၼ်းၼႆႉ မိူဝ်ႈ 1765 ၼၼ်ႉ ႁဝ်းၶႃႈတေလႆႈႁၼ် မိူင်းတႆးႁဝ်းၶႃႈၼႆႉ မီးဝႆႉ 12 မိူင်း၊ မီးၸဝ်ႈၾႃႉဢၼ်ၽွင်းငမ်းဢုပ်ႉပိူင်ႇမိူင်းတႆး မီး 12 ၸဝ်ႈ။ ပေႃးၶိုၼ်းတူၺ်းထႅင်ႈ မီးဝႆႉၸႄႈမိူင်း ၸႄႈဝဵင်းတႆးႁဝ်းၼႆႉ 188 ၸႄႈဝဵင်းၼႆႉ မိူဝ်ႈၶိင်ႇၼၼ်ႉၼႃႇၼေႃႈ။ ၵမ်းၼႆႉ လူင်းမႃးယဝ်ႉၼႆ မိူဝ်ႈ 1852 ၼၼ်ႉၼႆႉ ဢင်းၵိတ်ႉၶဝ်ၼႆႉ ၶဝ်မႃးတိုၵ်းမိူင်းမၢၼ်ႈ၊ ၶဝ်မႃးသိမ်းဢဝ်မိူင်းမၢၼ်ႈ မိူင်းမၢၼ်ႈတူင်ႇတႂ်ႈၼေႃႈ၊ မိူင်း Lower Burma မိူင်းမၢၼ်ႈတူင်ႇတႂ်ႈၼႆႉ ၶဝ်မႃးတိုၵ်းမႃးသိမ်းဢဝ်ၵႂႃႇ မိူဝ်ႈ 1852 ၼၼ်ႉၼႃႇ။ ၵမ်းၼႆႉ သမ်ႉၽႅဝ်မႃးထႅင်ႈ မိူဝ်ႈ 1885 ၼၼ်ႉၼႃႇ ဢင်းၵိတ်ႉၶဝ်ၼႆႉ မႃးတိုၵ်းဢဝ် မႃးသိမ်းဢဝ်မိူင်းမၢၼ်ႈၵႂႃႇတင်းမူတ်းယဝ်ႉ။ မိူင်းတႆး မိူင်းမၢၼ်ႈတူင်ႇတၢင်းၼိူဝ်ၼေႃႈ ဢၼ်ၶဝ်မႃးသိမ်းၵႂႃႇ မိူင်းမၢၼ်ႈတင်းမိူင်းၼႆႉ ပဵၼ်ဢင်းၵိတ်ႉၶဝ်သိမ်းၵႂႃႇယဝ်ႉ 1885 ၼၼ်ႉၼႃႇ။ ၵမ်းၼႆႉ ၽႅဝ်မႃး 1887 ၼႆႉ ၵမ်းၼႆႉ ဢင်းၵိတ်ႉၶဝ်သမ်ႉၶိုၼ်းၶဝ်ႈမႃးမိူင်းတႆးလႄႈ မႃးသိမ်းဢဝ်မိူင်းတႆးဢေႃႈ။ ၵမ်းၼႆႉ တႄႇၸႃႉ 1887 ၼႆႉ မိူင်းတႆးႁဝ်းၼႆႉ မိူၼ်ၼင်ႇဝႃႈ ယူႇၵႂႃႇၼႂ်းမိုဝ်း ဢင်းၵိတ်ႉၶဝ်ၼေႃႈ။ ၵေႃႈ မိူင်းမၢဝ်းလူႉယဝ်ႉ 327 ပီ။ ၵမ်းၼႆႉ မိူင်းတႆးၼႆႉ ပဵၼ်မိူင်းဢင်းၵိတ်ႉၶဝ်မႃးသိမ်းၵႂႃႇ။ ဢင်းၵိတ်ႉၶဝ်မႃးသိမ်းဢဝ်မိူင်းတႆးၵႂႃႇယဝ်ႉသေတႃႉၵေႃႈ ဢင်းၵိတ်ႉၶဝ်မႃးယူႇမိူင်းတႆးသေလႄႈ မႃးၽွင်းငမ်းဢုပ်ႉပိူင်ႇမိူင်းတႆးႁဝ်းၶႃႈၼေႃႈ။ မိူဝ်ႈပူၼ်ႉမႃး 300 ပီပၢႆဢေႃႈ ၸဝ်ႈၾႃႉတႆး ဢုပ်ႉပိူင်ႇၽွင်းငမ်းမိူင်းတႆးမႃးၼႆႉ ၵမ်းၼႆႉ ဢင်းၵိတ်ႉၶဝ်ၵေႃႈ ပၼ်ၸဝ်ႈၾႃႉတႆးၶဝ်ၶိုၼ်းသိုပ်ႇလႄႈ ၽွင်းငမ်းဢုပ်ႉပိူင်ႇမိူင်းတႆးၵႂႃႇ။ ၵွပ်ႈပိူဝ်ႈၼႆ ႁဝ်းၶႃႈၸင်ႇဝႃႈ ပဵၵ်ႉသမ်ႉဝႃႈ မိူင်းတႆးႁဝ်းၶႃႈ လႆႈတူၵ်းၵႂႃႇယူႇၼႂ်းမိုဝ်းဢင်းၵိတ်ႉၶဝ်သေတႃႉၵေႃႈ မိူင်းတႆးႁဝ်းၶႃႈၼႆႉ ပဵၼ်ၸဝ်ႈၾႃႉတႆးႁဝ်းၶဝ် ၽွင်းငမ်းဢုပ်ႉပိူင်ႇ လွတ်ႈလွတ်ႈလႅဝ်းလႅဝ်း ႁင်းၵူၺ်းၵႂႃႇ။ ၵူၺ်းၵႃႈ ၶဝ်တေလႆႈဢုပ်ႉပိူင်ႇၸွမ်းၼင်ႇ မၢႆမီႈတြႃးဢုပတေႇ ဢင်းၵိတ်ႉၶဝ်မီးဝႆႉၼၼ်ႉၼေႃႈ။ ၵွပ်ႈၼႆလႄႈ ႁဝ်းၶႃႈလႆႈႁူႉဝႃႈ မိူင်းတႆးမိူဝ်ႈပူၼ်ႉမႃးၼၼ်ႉ ၵၢပ်ႈပူၼ်ႉမႃးၼၼ်ႉၵေႃႈ မိူင်းတႆးႁဝ်းၼႆႉ ပဵၼ်ၸဝ်ႈၾႃႉတႆးႁဝ်းၶဝ် ၽွင်းငမ်းဢုပ်ႉပိူင်ႇ လွတ်ႈလွတ်ႈလႅဝ်းလႅဝ်းဝႆႉၶႃႈဢေႃႈၼေႃႈ။ ၵမ်းၼႆႉ ပေႃးဝႃႈ 1887 ဢင်းၵိတ်ႉၶဝ်မႃးဢဝ်မိူင်းတႆးဢဝ် တေႃႇ 1948 ၼေႃႈ 61 ပီ။ ၼႂ်း 61 ပီ ဢၼ်မိူင်းတႆးႁဝ်းၶႃႈ လႆႈယူႇၼႂ်းဢင်းၵိတ်ႉ 61 ပီယဝ်ႉလႄႈ ၵမ်းၼႆႉ မၼ်းပဵၼ်ၸိူင်ႉႁိုဝ်။ ၵမ်းၼႆႉ မိူဝ်ႈႁဝ်းၶႃႈၸင်ႇလႆႈၽွမ်ႉၵၼ်တင်းမၢၼ်ႈၶဝ် ၶၢင်ၶဝ် ၶႅင်ၶဝ်သေလႄႈၼေႃႈ တင်းယၢင်းလႅင်ၶဝ်သေလႄႈ ဢဝ်လွတ်ႈလႅဝ်းၵွၼ်းၶေႃမႃး။ မိူဝ်ႈႁဝ်းၶႃႈပႆႇဢဝ်လွတ်ႈလႅဝ်းၵွၼ်းၶေႃၼၼ်ႉၵေႃႈ မိူဝ်ႈ 1922 လိူၼ်ဢွၵ်ႇထူဝ်ႇပႃႇ ဝၼ်း 1 ႁဝ်းၶႃႈလူဝ်ႇတွင်းလီလီၶႃႈၼေႃႈ။ 1922 လိူၼ်ဢွၵ်ႇထူဝ်ႇပႃႇ ဝၼ်း 1 ၼၼ်ႉ မိူင်းတႆးႁဝ်းၶႃႈ 40 မိူင်း မႃးၶွၼ်ႈၵၼ်သေလႄႈ ပွင်းၵၼ်သေလႄႈ တႄႇတင်ႈၼေႃႈ Federated Shan States ဢၼ်ဝႃႈ မိူင်းႁူမ်ႈတုမ်ၾႅတ်ႇတရႄႇမိူင်းတႆး ၼႆႉ မိူင်းႁူမ်ႈတုမ်ၾႅတ်ႇတရႄႇမိူင်းတႆး ဢၼ်ဝႃႈ Federated Shan State ၼၼ်ႉ ႁဝ်းၶႃႈလႆႈတႄႇတင်ႈမႃးၼေႃႈ မိူဝ်ႈ 1922 ဢွၵ်ႇထူဝ်ႇပႃႇ ဝၼ်း 1 ၶႃႈ။ မိူင်းတႆး 40 မိူင်း မႃးၽွမ်ႉၵၼ်ၼႆႉ ႁဵတ်းမိူင်းတႆးမႃး Federated Shan State ဢၼ်ၼႆႉၵေႃႈ ႁဝ်းၶႃႈထုၵ်ႇလီႁူႉ ထုၵ်ႇလီၶုၵ်းၸႂ်လႆႈၶႃႈၼေႃႈ။ ၵမ်းၼႆႉ မိူဝ်ႈႁဝ်းပႆႇဢဝ်လွတ်ႈလႅဝ်းၵွၼ်းၶေႃ ၸွမ်းၵၼ်တင်းမၢၼ်ႈၶဝ်ၼၼ်ႉ လွတ်ႈလႅဝ်းၵွၼ်းၶေႃ ဢင်းၵိတ်ႉၶႃႈၼေႃႈ မၼ်းၸင်ႇဝႃႈ လွတ်ႈလႅဝ်းၵွၼ်းၶေႃ တီႈၽႂ် ႁဝ်းတႆး မိူင်းတႆးႁဝ်း တႃႇတေလႆႈလွတ်ႈလႅဝ်းၵွၼ်းၶေႃသေ ၼႂ်းမိုဝ်းဢင်းၵိတ်ႉၼၼ်ႉၵေႃႈ ၸဝ်ႈၾႃႉၶဝ် ၵူၼ်းလူင်ဢွၼ်ႁူဝ်တႆးၶဝ်ၵေႃႈ ၶတ်းၸႂ်ဝႆႉ။ မိူဝ်ႈၽႅဝ် 1947 ၼၼ်ႉၸိုင်ၼေႃႈ 47 လိူၼ်ၾႅပ်ႇဝႃႇရီႇ 12 ဝၼ်း ဢၼ်ၼႆႉ ဢၼ်မိူင်းႁူမ်ႈတုမ်ၾႅတ်ႇတရႄႇမိူင်းတႆးႁဝ်း ဢၼ်ဝႃႈ Federated Shan State ၶဝ်မႃးဢုပ်ႇၵၼ်တီႈပၢင်လူင်ၼေႃႈ ဢုပ်ႇၵၼ်တီႈပၢင်လူင်လႄႈ လႆႈၸႂ်ၽွမ်ႉၵၼ်ဝႃႈ တေၽွမ်ႉၵၼ်တင်းမၢၼ်ႈၶဝ် တေၽွမ်ႉၵၼ်တင်းၶၢင်ၶဝ် ၶႅင်ၶဝ် ယၢင်းလႅင်ၶဝ်သေလႄႈ တေဢဝ်မိူင်းလွတ်ႈလႅဝ်း ၶဝ်တေႁွင်ႉဝႃႈ မိူၼ်ၼင်ႇဝႃႈ လွတ်ႈလႅဝ်းၵွၼ်းၶေႃ မိူင်းႁူမ်ႈတုမ်မိူင်းမၢၼ်ႈ Union of Burma, Independence Union of Burma ၼႆႉ ၶဝ်တေဝႆႉဝႃႈ မိူင်းလွတ်ႈလႅဝ်းၵွၼ်းၶေႃ မိူင်းႁူမ်ႈတုမ်မိူင်းမၢၼ်ႈ ၶဝ်တေဢဝ်ၸိုဝ်ႈၼႆႉလႄႈ ၶဝ်တေၽွမ်ႉၵၼ်လႄႈ ဢဝ်လွတ်ႈလႅဝ်းၵွၼ်းၶေႃသေ ၼႂ်းမိုဝ်းဢင်းၵိတ်ႉၼႆႉၼေႃႈ။ ၶဝ်လႆႈၸႂ်ၵၼ်ယဝ်ႉၼေႃႈ ၶဝ်လႆႈၸႂ်ၵၼ်ႁေလႄႈ ၶဝ်လူင်းလၢႆးမိုဝ်း တူၵ်းလၢႆးမိုဝ်း ၶဝ်ဝႃႈ မိူၼ်ၸိူင်ႉဝႃႈ လိၵ်ႈႁူမ်ႈမၢႆပၢင်လူင် ႁဝ်းၶႃႈယၢမ်ႈယိၼ်းယူႇ လိၵ်ႈႁူမ်ႈမၢႆပၢင်လူင် ဢၼ်ဝႃႈ ပဵၼ်လူင်သႃႇၶျုပ်ႉၼေႃႈ ဢၼ်ၼၼ်ႉပဵၼ် ပူဝ်ႇၶျုၵ်ႉဢွင်ႇသၢၼ်းၵေႃႈပႃး သမ်ႉ ၵူၼ်းလူင်တႆးႁဝ်းၶဝ်ၼေႃႈ ၽူႈဢွၼ်ႁူဝ်တႆးႁဝ်းၶဝ် ၸဝ်ႈၾႃႉၶဝ် ၵူၼ်းလူင်ၶၢင်ၶဝ် ၵူၼ်းလူင်ၶႅင်ၶဝ်ၼေႃႈ ၶဝ်ၵေႃႈမႃးလူင်းလၢႆးမိုဝ်း မႃးလႆႈ သၽေႃးမိူၼ်ၵၼ်လႄႈ agreement သေလႄႈ ၶဝ်မႃးတူၵ်းလူင်းလၢႆးမိုဝ်း ဢၼ်ပဵၼ်လူင်သႃႇၶျုပ်ႉ ပၢင်လူင် agreement ဢၼ်ၼႆႉ ၶူဝ်မၢႆပၢင်လူင် မိူဝ်ႈၾႅပ်ႇဝႃႇရီႇ 12 ဝၼ်း 1947 ဢၼ်ၼႆႉပဵၼ် ဢၼ်တီႈဢၼ်ႁဝ်းၶႃႈလႆႈၸႂ်ၸွမ်းၵၼ် ပေႃးဝႃႈ တႆးမႃးၽွမ်ႉၵၼ်တင်းမၢၼ်ႈသေလႄႈ ဢဝ်လွတ်ႈလႅဝ်းၵွၼ်းၶေႃယဝ်ႉၸိုင်ၼေႃႈ မိူင်းတႆးႁဝ်းၶႃႈ ၶိုၼ်းတေလႆႈယူႇၵႂႃႇၸိူင်ႉႁိုဝ်ၼေႃႈ တေလႆႈၽွင်းငမ်းၵႂႃႇၸိူင်ႉႁိုဝ်ၼေႃႈ လွင်ႈဢၼ်လွတ်ႈလႅဝ်းမၼ်းမီးၸိူင်ႉႁိုဝ် မၼ်းမီးဝႆႉၼမ်ၼႃႇၶႃႈ ၼႂ်းလိၵ်ႈႁူမ်ႈမၢႆပၢင်လူင်ၼၼ်ႉ မီးဝႆႉၼမ်ၶႃႈ။ ဢၼ်ၼၼ်ႉၵႃႈၶႃႈ 1947 ၼၼ်ႉ ၶဝ်မီးဝႆႉ constitution ဢၼ်ဝႃႈၼေႃႈ မၢႆမီႈလၵ်းမိူင်းၼေႃႈ မၢႆမီႈလၵ်းမိူင်း ဢၼ်တေဢုပ်ႉပိူင်ႇၽွင်းငမ်းၵႂႃႇ ဢၼ်မီးတြႃးဢုပတေႇ ဢၼ်မိူင်းမၢၼ်ႈတေလႆႈၸွမ်း ဢၼ်ဝႃႈ Union of Burma ဢၼ်မိူင်းႁူမ်ႈတုမ်မိူင်းမၢၼ်ႈတေလႆႈၸွမ်းၵႂႃႇၼၼ်ႉ မၼ်းမီးမၢႆမီႈဝႆႉ မိူၼ်ၼင်ႇဝႃႈ မၢႆမီႈလၵ်းပိူင်မိူင်းမၢၼ်ႈမိူင်း မီးဝႆႉဢေႃႈ။ 1947 ပေႃးႁဝ်းတေတူၺ်းၼႂ်းၼၼ်ႉမႃးၸိုင် ႁဝ်းၶႃႈလႆႈႁၼ်မၼ်းမီးဝႆႉၼမ်ၼႃႇ တၢင်းဢၼ်ၶဝ်ၽွမ်ႉမႃး ၶဝ်လႆႈၸႂ်ၵၼ်မႃးၼၼ်ႉၼႃႇ။ မိူၼ်ၼင်ႇဝႃႈ ပေႃးမၢၼ်ႈၶဝ်လႆႈၼိုင်ႈပျႃးၵေႃႈ တႆးၵေႃႈတေလႆႈၼိုင်ႈပျႃး တႆးၵေႃႈတေလႆႈဢုပ်ႉပိူင်ႇၽွင်းငမ်းမိူင်းတႆး လွတ်ႈလွတ်ႈလႅဝ်းလႅဝ်း ၸွမ်းၼင်ႇမၢႆမီႈတြႃးဢုပတေႇမိူင်းတႆးမီး လွင်ႈၵႃႉၶၢႆၼေႃႈ လွင်ႈၵူႈလွင်ႈလွင်ႈၶႃႈၼေႃႈ။ ဢၼ်မိူင်းတႆးႁဝ်းမီးယူႇ ႁဵတ်းယူႇၸိူဝ်းၼၼ်ႉၵေႃႈ မိူင်းတႆးၵေႃႈတေလႆႈသိုပ်ႇႁဵတ်းၵႂႃႇ လွတ်ႈလႅဝ်းလႅဝ်းလႅဝ်း မၢၼ်ႈၶဝ်တေဢမ်ႇမႃးယႃႉမႃးၵဝ်း မၢၼ်ႈၶဝ်တေဢမ်ႇမႃးတဵၵ်းတဵင်မိူင်းတႆး ဢမ်ႇမႃးယႃႉ ဢမ်ႇမႃးယူႇမိူင်းတႆးၼႆ ၶဝ်လႆႈၽွမ်ႉၵၼ်လႄႈ လူင်းလၢႆးမိုဝ်းဝႆႉလူး။ ၼႆ ၶဝ်လႆႈသႂ်ႇသၽေႃးၵၼ်ဝႆႉလူးၼေႃႈ။ ပူဝ်ႇၶျုၵ်ႉဢွင်ႇသၢၼ်းၵေႃႈ ဝႆႉၵတိသၸ်ႉၸႃႇဝႆႉလူးၼေႃႈ။ မီးဝႆႉတင်းၼမ်ၶႃႈ။ ပေႃးၼႆလႄႈ ၵွပ်ႈၼႆလႄႈ ႁဝ်းၶႃႈ ၸင်ႇလႆႈၽွမ်ႉၵၼ်သေလႄႈ ၸင်ႇလႆႈ တူၵ်းလူင်းလၢႆးမိုဝ်းလႄႈ ၸင်ႇလႆႈဢဝ်လွတ်ႈလႅဝ်းၵွၼ်းၶေႃ ၸွမ်းမၢၼ်ႈၶဝ်မႃးၶႃႈဢေႃႈ။ ၼၼ်ႉ ဢၼ်ႁဝ်းၶႃႈ ဢယေးယႂ်ႇႁေပိူၼ်ႈ ႁဝ်းၶႃႈလႆႈႁူႉ လူဝ်ႇႁူႉလွင်ႈဢၼ်ဝႃႈ လိၵ်ႈႁူမ်ႈမၢႆပၢင်လူင်ၼၼ်ႉ မီးဝႆႉဢၼ် မီးလမ်ႇလွင်ႈလႃႇ ဢယေးယႂ်ႇၼၼ်ႉ ၼၼ်ႉမီးသွင်ဢၼ်ၶႃႈ။ ဢၼ်ၼိုင်ႈၼႆႉပဵၼ်သင်ၼႆ ပေႃးထူၼ်ႈထိုင် 10 ပီယဝ်ႉၼႆၵေႃႈ ၼေႃႈ မီးဝႆႉတီႈ ဢၼ်ၵေႃႈ 1947 constitution ဢၼ်ဝႃႈ မၢႆမီႈလၵ်းမိူင်း 1947 constitution chapter 10 မီးဝႆႉတီႈ chapter 10 ၼေႃႈ လၢတ်ႈဝႆႉဝႃႈတီႈလႅင်းလႅင်းဢေႃႈ ၼႂ်း chapter 10 1947 constitution ဝႃႈဝႆႉဝႃႈ ပေႃးထူၼ်ႈထိုင် 10 ပီမႃး ပေႃးမိူင်းတႆးဢမ်ႇၶႂ်ႈယူႇၼႂ်းမိူင်းႁူမ်ႈတုမ်လႄႈ ၶႂ်ႈၽၢတ်ႇဢွၵ်ႇၵေႃႈ မီးသုၼ်ႇၽၢတ်ႇဢွၵ်ႇလႆႈဢေႃႈ။ မီးသုၼ်ႇၽၢတ်ႇဢွၵ်ႇလႆႈဢေႃႈ။ ပေႃးႁဝ်းတႆးႁဝ်းယူႇၸွမ်းမၢၼ်ႈၶဝ်ၼႂ်းမိူင်းႁူမ်ႈတုမ်မိူင်းမၢၼ်ႈယဝ်ႉ 10 ပီ ႁဝ်းဢမ်ႇၶႂ်ႈယူႇယဝ်ႉ ႁဝ်းၶႂ်ႈဢွၵ်ႇယဝ်ႉၼႆၵေႃႈ မီးသုၼ်ႇဢွၵ်ႇလႆႈ။ ဢၼ်ၼႆႉ လႆႈၸႂ်ၵၼ်ဝႆႉလူး ၼေႃႈ။ ဢၼ်ၼႆႉ ႁဝ်းၶႃႈထုၵ်ႇလီၶုၵ်းၸႂ်လႆႈ ဢၼ်တီႈဢၼ် 1947 ၼၼ်ႉၼေႃႈ ဢၼ်ႁဝ်းတူၵ်းလူင်းလၢႆးမိုဝ်းမႃး။ သမ်ႉထႅင်ႈဢၼ်ၼိုင်ႈၶႃႈ ဢၼ်ၼႆႉၵေႃႈ တႆးႁဝ်းထုၵ်ႇလီႁူႉၵူႈၵေႃႉ။ မိူဝ်ႈၶိင်ႇၼၼ်ႉၵေႃႈ မိူၼ်ၼင်ႇဝႃႈ ၸဝ်ႈၾႃႉတႆးၶဝ်ႁဵတ်းဝႆႉ Federated Shan State Council ၵွင်ႇသီႇတႆးၸိူဝ်းၼၼ်ႉ မိူဝ်ႈဢွၼ်တၢင်းၼၼ်ႉ ပဵၼ်ၸဝ်ႈၾႃႉၶဝ်လွၼ်ႉလွၼ်ႉၵူၺ်း။ ဢၼ်ၶဝ်ႈပႃးၼႂ်းၵွင်ႇသီႇ Federated Shan State Council ၼၼ်ႉ ပဵၼ်ၸဝ်ႈၾႃႉၶဝ်ၵူၺ်း မၼ်းမီးၵူၼ်းမိူင်း။ ၵူၺ်းၵႃႈ ၵွပ်ႈပိူဝ်ႈ 1947 ဢၼ်ၾႅပ်ႇဝႃႇရီႇ ၶဝ်မႃးဢုပ်ႇၵၼ် မႃးထူပ်းၵၼ်တီႈပၢင်လူင်လႄႈ ၶဝ်တႆး မီးတၢင်းဢၼ်ဢွမ်ႇလွမ်ႉၽွမ်ႉၵၼ်မႃး မိူၼ်ၼင်ႇဝႃႈ ၸဝ်ႈၾႃႉတႆးလႄႈ ၵူၼ်းလူင်တႆးႁဝ်းၶဝ် ၶဝ်ႁူႉပွင်ႇၸႂ်ၵၼ်မႃး ၶဝ်ဢွမ်ႇလွမ်ႉၽွမ်ႉၵၼ်မႃး ၼႃႇ။ ၵႃႈၼႆႉ ၵွပ်ႈၼႆလႄႈ ၶဝ်ဝႃႈ တႆးႁဝ်းၼႆႉ မီးတၢင်းဢွမ်ႇလွမ်ႉၽွမ်ႉၵၼ်ယဝ်ႉဢေႈ။ ၵွပ်ႈပိူဝ်ႈၼႆလႄႈ ဝၼ်းၼၼ်ႉ ၶဝ်တေမၵ်းမၢႆ ႁႂ်ႈလႆႈပဵၼ်ဝၼ်းၶိူဝ်းတႆး ၼေႃႈ။ ဝၼ်းၶိူဝ်းတႆး ၾႅပ်ႇဝႃႇရီႇ 7 ဝၼ်းၼႆႉ ႁႂ်ႈလႆႈပဵၼ်ဝၼ်းၶိူဝ်းတႆး။ ၾႅပ်ႇဝႃႇရီႇ 7 ဝၼ်းၼႆႉ ၶဝ်ႁပ်ႉဢဝ်ဝႃႈ လွင်ႈဢၼ်ဝႃႈ ၸွမ်ပိဝ်တႆးႁဝ်း ၼေႃႈ ဢၼ်လိူင်ၶဵဝ်လႅင် ဢၼ်ပႃးလိူၼ် ဢၼ်ၼႆႉပဵၼ်ၸွမ်ပိဝ်တႆးႁဝ်း ၶဝ်တေမၵ်းမၢႆ ၶဝ်တေႁပ်ႉ ဢမ်ႇၵႃးၼႆ ၶဝ်ၵေႃႈၶိုၼ်းႁပ်ႉဢဝ် ၼေႃႈ ဢၼ်ၵႂၢမ်းတႆး ဢၼ်တၢင်ႇၸွမ်ပိဝ်တႆးႁဝ်းၼၼ်ႉ ၼေႃႈ ၶိူဝ်းတႆးၶိူဝ်းယႃႇၸႃႇၼႆႉ မိူဝ်ႈ 1947 ၾႅပ်ႇဝႃႇရီႇ 7 ဝၼ်း ၵွပ်ႈပိူဝ်ႈၼႆလႄႈ ၾႅပ်ႇဝႃႇရီႇ ဝႃႈ 7 ဝၼ်းၼႆႉၸိုင် ပဵၼ်ဝၼ်းၶိူဝ်းတႆး ႁႂ်ႈလႆႈမၵ်းမၢႆဝႃႈ ပဵၼ်ဝၼ်းဢၼ်တႆးဢွမ်ႇလွမ်ႉၽွမ်ႉၵၼ် ဢၼ်ၼႆႉၶႃႈ။ ၵွပ်ႈၼႆလႄႈ ပီၵူႈပီၵူႈပီ ႁဝ်းၶႃႈႁဵတ်းဝၼ်းၶိူဝ်းတႆး ႁႂ်ႈလႆႈၶုၵ်းၸႂ်လႆႈလွင်ႈဝႃႈ ဝၼ်းဢၼ်တႆးႁဝ်းဢွမ်ႇလွမ်ႉၽွမ်ႉၵၼ် ၼႆႉၵေႃႈ ၶႃႈၶႂ်ႈလၢတ်ႈၼႄသပ်းလႅင်းပၼ်ဢိတ်းၼိုင်ႈၶႃႈ။ ၼႆႉပဵၼ်လွင်ႈတၢင်းဢၼ်ႁဝ်းၶႃႈ ယူႇၼႂ်းဢူင်မိုဝ်းဢင်းၵိတ်ႉ 1887 တေႃႇ 1947 ဢၼ်ႁဝ်းၶႃႈႁဵတ်းမႃးယူႇမႃးၸိူင်ႉႁိုဝ်။ 1948 ၼႆႉ ၵမ်းၼႆႉ ၸၼ်ႇၼဝႃႇရီႇ 4 ဝၼ်းၼၼ်ႉ ႁဝ်းၶႃႈမိူင်းတႆး ၼေႃႈ ၽွမ်ႉၵၼ်တင်းမၢၼ်ႈႁႄ ၶၢင်ႁႄ ၶႅင်ႁႄ ယၢင်းလႅင်ႁႄ ႁဝ်းၶႃႈဢဝ်လွတ်ႈလႅဝ်းၵွၼ်းၶေႃမႃး ႁွင်ႉဝႃႈမိူင်းႁူမ်ႈတုမ်မိူင်းမၢၼ်ႈ ၼေႃႈ။ ၵွပ်ႈပိူဝ်ႈၼႆလႄႈ ၸွမ်ပိဝ်မိူင်းႁူမ်ႈတုမ်မိူင်းမၢၼ်ႈၼၼ်ႉ ႁဝ်းၶႃႈတေလႆႈႁၼ်မီးဝႆႉဝႃႈ ၼေႃႈ မီးလၢဝ်ႁႃႈလုၵ်ႈၶႃႈ။ မီးလၢဝ်ႁႃႈလုၵ်ႈ။ လၢဝ်ႁႃႈလုၵ်ႈၼၼ်ႉ မၼ်းမိူၼ်ၼင်ႇဝႃႈပဵၼ် ပျီႇထွင်ႇၸု မိူင်းႁူမ်ႈတုမ် ၼေႃႈ။ လၢဝ်ႁႃႈလုၵ်ႈၼၼ်ႉ ပဵၼ်မၢၼ်ႈ တႆး ၶႅင် ၶၢင် ယၢင်းလႅင် ၼေႃႈ ၵူၼ်းႁႃႈမိူင်း မီးလၢဝ်ႁႃႈလုၵ်ႈ။ ဢၼ်ၼႆႉ ႁဝ်းၶႃႈထုၵ်ႇလီႁူႉ ၸွမ်ပိဝ်မိူင်းႁူမ်ႈတုမ်မိူင်းမၢၼ်ႈၼႆႉ ဢၼ်ၼႆႉဢေႃႈ။ ၵွပ်ႈပိူဝ်ႈၼႆ ၶႃႈၵေႃႈ ဢၼ်ၼႆႉ ၶႂ်ႈသပ်းလႅင်းၼႄ ပီႈၼွင်ႉတႆးႁဝ်းၶဝ် ႁႂ်ႈလႆႈႁူႉပွင်ႇၸႂ် ဢၼ်မိူင်းတႆးႁဝ်းၶႃႈ ပဵၼ်ၸိူင်ႉႁိုဝ်မႃး ၼေႃႈ။ ႁဝ်းၶႃႈ ႁဵတ်းႁိုဝ်လႄႈ ဢဝ်လွတ်ႈလႅဝ်းၵွၼ်းၶေႃၸွမ်းမၢၼ်ႈမႃး ဢၼ်ၼႆႉဢိတ်းၼိုင်ႈၶႃႈ။ ဢေႃႈၶႃႈ ယိၼ်းလီၶႃႈ။ ဢေႃႈၶႃႈ ပေႃးႁဝ်းၶႃႈတူၺ်းၶိုၼ်းၼေႃႈ ႁဝ်းၶႃႈလႆႈၸႂ်ၵၼ်လႄႈ လူင်းလၢႆးမိုဝ်းၽွမ်ႉၵၼ် လိၵ်ႈႁူမ်ႈမၢႆပၢင်လူင်ယဝ်ႉ ဢဝ်လွတ်ႈလႅဝ်းၵွၼ်းၶေႃယဝ်ႉ 1948 မိူၼ်ၼင်ႇ ၸၢႆးဝၼ်းသႂ်ႁဝ်းၶႃႈ လၢတ်ႈၵႂႃႇဝႃႈ တေႃႇ 1962 ၼႆႉ မိူၼ်ၼင်ႇဝႃႈပဵၼ်တီႇမူဝ်ႇၶရေႇသီႇ ၵူၺ်းၵႃႈ ပေႃးထူၼ်ႈ 1962 ယဝ်ႉၼႆၵေႃႈ ပဵၼ်မၢၼ်ႈၶဝ် သိုၵ်းမၢၼ်ႈ ၼေႇဝိင်း မႃးသိမ်းဢဝ်ဢႃႇၼႃႇမိူင်း ၼေႃႈ ပဵၼ်မိူင်းဝႃႈ။ ၵႂၢမ်းထၢမ်ႁဝ်းၶႃႈ လူဝ်ႇထၢမ်ဢၼ်ၼိုင်ႈဝႃႈ တေႃႈလဵဝ်ၼႆႉ မိူင်းႁူမ်ႈတုမ်မိူင်းမၢၼ်ႈဢၼ်ဝႃႈၼၼ်ႉ ၸွင်ႇမီးယူႇၶႃႈႁိုဝ်။ တေႃႈလဵဝ်ၼႆႉ ဢၼ်ႁဝ်းၶႃႈဝႃႈ မိူင်းႁူမ်ႈတုမ်မိူင်းမၢၼ်ႈၼႆႉ ၸွင်ႇၸႂ်ႈမိူင်းႁူမ်ႈတုမ်တႄႉႁိုဝ် ၼႆႁဝ်းၶႃႈလူဝ်ႇထၢမ်။ ၵွပ်ႈၽၢင်ၼႆ 1962 ၼႆႉ ပဵၼ်သိုၵ်းမၢၼ်ႈ ၶဝ်မႃးဢုပ်ႉထိင်းၵႂႃႇမူတ်းဢႃႈ။ ဢၼ်ဢမ်ႇၵႃးၶႃႈၼေႃႈ 1974 ၼႆႉ ၶဝ်မႃးႁဵတ်းမၢႆမီႈလၵ်းမိူင်းဢၼ်မႂ်ႇ။ မၢႆမီႈလၵ်းမိူင်း 1947 ၼၼ်ႉ ဢမ်ႇမီးယဝ်ႉ ယႃႉလူႉပႅတ်ႈယဝ်ႉ လႅဝ်ယဝ်ႉ။ 1974 ၼႆႉ ၶဝ်မႃးႁဵတ်းမၢႆမီႈလၵ်းမိူင်းဢၼ်မႂ်ႇ ၶွၼ်ႇသတီႇၶျူးသျိၼ်းဢၼ်မႂ်ႇ။ ဢမ်ႇၵႃး ၶဝ်မႃးႁဵတ်းၸွမ်ပိဝ်မႂ်ႇ။ ဢၼ်ၸွမ်ပိဝ်ၵဝ်ႇ မိူင်းႁူမ်ႈတုမ်ၼၼ်ႉၵေႃႈ ဢမ်ႇမီးယဝ်ႉ။ ဢၼ်မၢႆမီႈလၵ်းမိူင်း မိူင်းႁူမ်ႈတုမ်ၵေႃႈ ဢမ်ႇမီးယဝ်ႉ။ ၵွပ်ႈၼႆလႄႈ တႄႇၸႃႉ 1962 ၼႆႉ မိူင်းႁူမ်ႈတုမ်ၼၼ်ႉ ပေႃးလူႉယဝ်ႉလူး ဢမ်ႇမီးယဝ်ႉလူး ၸွင်ႇၸႂ်ႈၶႃႈ။ သမ်ႉတေဝူၼ်ႉထႅင်ႈပွၵ်ႈၼိုင်ႈ ဢၼ်ၽႅဝ်မႃးထႅင်ႈ 2008၊ 2008 ၼႆႉၵေႃႈ ၶဝ်ႁဵတ်း ၶိုၼ်းႁဵတ်းမႃးဢၼ်မႂ်ႇ မၢႆမီႈလၵ်းမိူင်းဢၼ်မႂ်ႇ ၶွၼ်ႇသတီႇၶျူးသျိၼ်းဢၼ်မႂ်ႇ ၶွၼ်ႇသတီႇၶျူးသျိၼ်း 2008။ ဢမ်ႇၵႃး ၸွမ်ပိဝ် ဢၼ်ဝႃႈ ဢလၢၼ်ႇၸွမ်ပိဝ်မိူင်းၵေႃႈ ၶဝ်လၢႆႈပႅတ်ႈယဝ်ႉ။ မၼ်းဢမ်ႇၸႂ်ႈဢၼ်ၵဝ်ႇၼေႃႈ။ ၵွပ်ႈၼႆလႄႈ မိူင်းႁူမ်ႈတုမ်ဢၼ်ဝႃႈၼၼ်ႉ ဢမ်ႇၸႂ်ႈယဝ်ႉ မၼ်းဢမ်ႇမီးသင်ယဝ်ႉလူး ၼေႃႈ။ ဢၼ်ႁဝ်းၶႃႈ ၽွမ်ႉၵၼ်လူၵ်ႈလၢႆးမိုဝ်းမႃး တီႈႁူမ်ႈမၢႆပၢင်လူင် မၼ်းဢမ်ႇမီးယဝ်ႉလူး ပဵၼ်ႁိုဝ်ၵႂႃႇလႃႇ။ ၵွပ်ႈၼႆ ႁဝ်းၶႃႈထုၵ်ႇလီႁူႉဝႃႈ မိူင်းႁူမ်ႈတုမ်မိူင်းမၢၼ်ႈ ဢၼ်ဝႃႈတေႃႇလဵဝ်ၼႆႉ ၸွင်ႇၸႂ်ႈတႄႉႁိုဝ်။ ပေႃးလႆႈတူၺ်းလီလီ ႁဝ်းၶႃႈလႆႈႁၼ်ဢဝ် မၼ်းဢမ်ႇၸႂ်ႈ။ ၵွပ်ႈၽၢင်ၼႃႇ မိူင်းတႆးႁဝ်းၼႆႉ မိူၼ်ၼင်ႇႁဝ်းၶႃႈလႆႈၵႂႃႇယူႇတႂ်ႈမၢၼ်ႈဢဝ် ပဵၼ်ၶီႈၶႃႈမၢၼ်ႈၵႂႃႇဢဝ်လူး ၼေႃႈ။ မိူင်းတႆးၵေႃႈ မိူင်းတႆး ႁဝ်းၶႃႈၵေႃႈ ဢမ်ႇလႆႈၽွင်းငမ်းဢုပ်ႉပိူင်ႇသင်ၵူၺ်း။ တေႁဵတ်းသင်ၵေႃႈ ႁဝ်းၶႃႈလႆႈယွၼ်းမၢၼ်ႈၶဝ်ၵူၺ်း တေႃႈလဵဝ်ၼႆႉ။ ၵွပ်ႈၽၢင်ၼႃႇ မၼ်းပဵၼ်မႃးၸိူင်ႉၼႆၼႃႇ။ ပေႃးႁဝ်းၶႃႈဝူၼ်ႉလီလီၼႆၸိုင် တႆးႁဝ်းၶႃႈ မိူင်းတႆးဝႃႈၼၼ်ႉ မီးၸိုဝ်ႈဝႆႉဢႃႈ ပဵၼ်မိူင်းပိူၼ်ႈဢႃႈ ၼေႃႈ ပဵၼ်ပိူၼ်ႈမႃးဢုပ်ႉဢဝ်ၼႆ။ ၵွပ်ႈၼႆလႄႈ ႁဝ်းၶႃႈလႆႈႁူႉဝႃႈ မိူင်းႁူမ်ႈတုမ်ၼၼ်ႉၵေႃႈ မိူၼ်ပဵၼ်ဢတုမၼ်းၼၼ်ႉလႄႈၵူၺ်း မၼ်းဢမ်ႇၸႂ်ႈဢၼ်ၸႅတ်ႈၶႃႈ။ ၵွပ်ႈၼႆ ၶႃႈဝူၼ်ႉႁၼ်ထိုင်ဝႃႈၸိူင်ႉႁိုဝ် ပေႃးႁဝ်းၶႃႈတူၺ်းၸွမ်းပိုၼ်းမၼ်း ႁဝ်းၶႃႈလဵပ်ႈႁဵၼ်းလီလီ ႁဝ်းၶႃႈဝူၼ်ႉလီလီၸိုင် ႁဝ်းၶႃႈထုၵ်ႇလီႁူႉဝႃႈ ႁဝ်းၶႃႈယူႇၼႂ်းမိူင်းႁူမ်ႈတုမ် ဢတုမၼ်း ဢၼ်ပွမ်မၼ်းၵူၺ်း။ ၵွပ်ႈၽၢင် မၢင်ပွၵ်ႈ ႁဝ်းၶႃႈလႆႈႁၼ်ယူႇ ၶဝ်လၢတ်ႈၼၼ်ႉ ၶဝ်ဢမ်ႇသုင်ႇ ၶဝ်ဢမ်ႇတိုဝ်းဝႃႈ ပြည်ထောင်စုမြန်မာနိုင်ငံတော် ၼႆ ၶဝ်ဢမ်ႇတိုဝ်း။ ၶဝ်လၢတ်ႈၵႃႈၼမ်ၼႆႉ မြန်မာနိုင်ငံ ဗမာနိုင်ငံ ဗမာပြည် မြန်မာပြည် မၼ်းပဵၼ်ၸိူင်ႉၼၼ်ၵူၺ်း။ မိူင်းႁူမ်ႈတုမ်ၶဝ်ပေႃးဢမ်ႇဢဝ်ပႅတ်ႈယဝ်ႉ ၶဝ်ပေႃးဢမ်ႇတိုဝ်းဢဝ် ၵႂႃႇတူၺ်းၶႃႈလႄႈ ဢၼ်ၶဝ်တႅမ်ႈဝႆႉၸိူဝ်းၼၼ်ႉ မီးၼမ်ၼႃႇ မြန်မာပြည် မြန်မာနိုင်ငံ ဢၼ်ၼႆႉၵူၺ်း မၼ်းဢမ်ႇၸႂ်ႈ ပြည်ထောင်စု။ ၵွပ်ႈၼႆဝႃႈ ႁဝ်းၶႃႈလႆႈႁူႉလႆႈဝူၼ်ႉမႄးဝႃႈ ပြည်ထောင်စု ၼၼ်ႉ ၶဝ်ပေႃးဢမ်ႇမၢတ်ႈဢဝ်လူး ၶဝ်ပေႃးယႃႉလႅဝ်လူး။ တေႃႈလဵဝ်ၼႆႉ မၼ်းပဵၼ်ဢတုဢၼ်ပွမ်မၼ်းၵူၺ်း။ ၵွပ်ႈၼႆ ၶႃႈဝူၼ်ႉထိုင်ဝႃႈ မီးလွင်ႈတၢင်း 18 ပိူင်ၶႃႈ၊ မီးလွင်ႈတၢင်း 18 ပိူင် ဢၼ်ႁဝ်းၶႃႈတႆး ႁဝ်းၶႃႈထုၵ်ႇလီဝူၼ်ႉ ႁဝ်းၶႃႈထုၵ်ႇလီဝူၼ်ႉလႄႈ ၸွင်ႇႁဝ်းၶႃႈထုၵ်ႇလီၽၢတ်ႇဢွၵ်ႇမိူင်းမၢၼ်ႈႁိုဝ် မိူင်းႁူမ်ႈတုမ်မိူင်းမၢၼ်ႈႁိုဝ် ၸွင်ႇႁဝ်းၶႃႈထုၵ်ႇလီယူႇႁင်းၵူၺ်း လွတ်ႈလွတ်ႈလႅဝ်းလႅဝ်းႁိုဝ် လုၵ်ႉၽွင်းငမ်းၵွၼ်းၶေႃႁင်းၵူၺ်းႁိုဝ် ဢၼ်ဝႃႈၼၼ်ႉ ႁဝ်းၶႃႈလူဝ်ႇဝူၼ်ႉ။ မီး 18 ပိူင်ဢႃႈ ၶႂ်ႈဝႆႉ။ ၼိုင်ႈ မိူဝ်ႈပႆႇႁူမ်ႈပွင်ၵၼ်တင်းမိူင်းမၢၼ်ႈ 1948 ၼၼ်ႉၼေႃႈ မိူင်းႁူမ်ႈတုမ်မိူင်းတႆး Federated Shan State ၼႆႉ မီးဝႆႉႁင်းမၼ်းၶႃႈယဝ်ႉ။ လႆႈၽွင်းငမ်းဢုပ်ႉပိူင်ႇႁင်းမၼ်းၶွၼ်ႈ လွတ်ႈလွတ်ႈလႅဝ်းလႅဝ်းၶႃႈ။ ဢမ်ႇၸႂ်ႈယူႇတႂ်ႈမၢၼ်ႈၶႃႈၼႃႈ။ ႁဝ်းဢမ်ႇယူႇတႂ်ႈၽႂ်ၶႃႈ။ ႁဝ်းႁွင်ႉဝႃႈမိူင်းတႆးၼေႃႈ။ ႁဝ်းၵႃႈၼႆႉပဵၼ်မိူင်းတႆး။ ႁဝ်းဢမ်ႇၶႂ်ႈဝႃႈဢိူင်ႇတႆး ဢမ်ႇၶႂ်ႈဝႃႈၸိုင်ႈတႆး ႁဝ်းၶႃႈပဵၼ်မိူင်းတႆးၼေႃႈ။ ၵွပ်ႈၼႆလႄႈ ႁဝ်းယူႇလွတ်ႈလွတ်ႈလႅဝ်းလႅဝ်း။ မၢၼ်ႈၶဝ်ဢမ်ႇႁဵတ်းၸွမ်းၼင်ႇလႆႈၸႂ်ၵၼ် လူင်းလၢႆးမိုဝ်း တီႈႁူမ်ႈမၢႆပၢင်လူင်ၼေႃႈ။ ၵွပ်ႈၼႆလႄႈ ႁဝ်းၶႃႈလႆႈႁူႉၼႆႉပဵၼ်ၼိုင်ႈ မၢၼ်ႈၶဝ်ဢမ်ႇၸွမ်း ဢၼ်ႁဝ်းလႆႈၸႂ်ၵၼ်မႃး လူင်းလၢႆးမိုဝ်းမႃးၼေႃႈ။ ၼၼ်ႉၵေႃႈ Federal Shan State ၵႂႃႇၼၼ်ႉ ႁဝ်းၵေႃႈ လွတ်ႈလွတ်ႈလႅဝ်းလႅဝ်း မီးဝႆႉလဵဝ်။ မိူဝ်ႈဢွၼ်တၢင်း မိူဝ်ႈပႆႇၽွမ်ႉမႃးၼၼ်ႉ မိူင်းတႆးႁဝ်းၶႃႈ Federal Shan State ၼႆႉ ႁဝ်းလွတ်ႈလွတ်ႈလႅဝ်းလႅဝ်း ႁဝ်းယူႇႁင်းၵူၺ်းလူးၼေႃႈ။ တီႈသွင် ၶေႃႈတီႈသွင် ဝၢႆးသေႁဝ်းၶႃႈ ႁူမ်ႈပွင်ၵၼ်တင်းမၢၼ်ႈယဝ်ႉ 10 ပီသေတႃႉၵေႃႈ တႆးယင်းဢမ်ႇယွၼ်းဢွၵ်ႇမိူင်းႁူမ်ႈတုမ်သေပွၵ်ႈၶႃႈ။ ႁဝ်းၶႃႈဢမ်ႇတွၼ်ႈငိၼ်းမႃးဝႃႈ တႆးၶဝ်မႃးယွၼ်းဢွၵ်ႇမိူင်းမၢၼ်ႈယဝ်ႉ ယွၼ်းၽၢတ်ႇဢွၵ်ႇၼႆ ႁဝ်းၶႃႈဢမ်ႇတွၼ်ႈငိၼ်း။ ၵွပ်ႈပိူဝ်ႈသင် ႁဝ်းၶႃႈၶတ်းၸႂ်ၵျူဝ်းၸႃး တေလႆႈယူႇၸွမ်းၵၼ်တင်းၸၢဝ်းၶိူဝ်းတၢင်ႇမဵဝ်း ၼႂ်းမိူင်းႁူမ်ႈတုမ်ၼႆႉ လႄႈၵေႃႈ ၶတ်းၸႂ်ၵျူဝ်းၸႃး ႁူႉမႃးဝႃႈ ဢမ်ႇၸႂ်ႈလူး ၶဝ်ႁဵတ်းၼႆႉ မၼ်းဢမ်ႇၸႂ်ႈၾႅတ်ႇတရႄႇလူး မိူၼ်ၼင်ႇဝႃႈ ၶဝ်ပဵၼ်ၶဝ်ဢုပ်ႉပိူင်ႇၽွင်းငမ်းႁဝ်းၵူၺ်းဢေႃႈၼႆ။ ၵွပ်ႈၼႆလႄႈ 1961 ၼၼ်ႉ တႆးဢမ်ႇၵႃး ၸၢဝ်းၶိူဝ်းတၢင်ႇမဵဝ်း ဢွၼ်ၵၼ်မႃးလုမ်းၵၼ် မႃးဢုပ်ႇၵၼ် တီႈတွင်ႇၵျီး တႃႇတေၶိုၼ်းမႄး constitution တႃႇတေလႆႈတၢင်ႇထိုင်ပႃႇလီႇမၢၼ်ႇ ႁႂ်ႈလႆႈပဵၼ်မိူင်းၾႅတ်ႇတရႄႇ ၸႅတ်ႈသၢင်ႇ တႄႉတႄႉၼၼ်ႉ ၶဝ်မႃးဢုပ်ႇၵၼ်ၼႃႇ 1961 ၼႆႉ ၶဝ်မႃးပေႃးႁဵတ်းဝႆႉ draft constitution ပုၼ်ႈတႃႇ ၾႅတ်ႇတရႄႇ မိူင်းႁူမ်ႈတုမ်ယဝ်ႉလူး။ ၵူၺ်းၵႃႈ မၼ်းပဵၼ်ၸိူင်ႉႁိုဝ်ၵႂႃႇ 1961 ၼႆႉ ၸွမ်သိုၵ်းၼေႇဝိၼ်း မၼ်းသိမ်းဢဝ်မိူင်းႁူမ်ႈတုမ်မိူင်းမၢၼ်ႈၵမ်းလဵဝ်။ မိူင်းႁူမ်ႈတုမ်မိူင်းမၢၼ်ႈၵေႃႈ တႄႇၸဝ်ႉမၼ်းၼၼ်ႉၵေႃႈ မီးယဝ်ႉ။ ဢၼ်ၼႆႉပဵၼ်လွင်ႈသွင်။ ဢၼ်သၢမ်ၼၼ်ႉ ႁဝ်းၶႃႈတေလႆႈႁူႉဝႃႈ ဝၢႆးသေ 1962 ယဝ်ႉ ပဵၼ်တပ်ႉသိုၵ်းမၢၼ်ႈၶဝ် ၶဝ်ႈမႃးယူႇၼႂ်းမိူင်းတႆး ၽွင်းငမ်းဢုပ်ႉပိူင်ႇမိူင်းတႆးၵႂႃႇ တေႃႇထိုင်ဝၼ်းမိူဝ်ႈလဵဝ် မိူင်းတႆးလႆႈတူၵ်းၵႂႃႇၼႂ်းမိုဝ်းသိုၵ်းမၢၼ်ႈ ပဵၼ်ၶႃႈသိုၵ်းမၢၼ်ႈၵႂႃႇ 1962 တေႃႇဝၼ်းမိူဝ်ႈလဵဝ် ၼႃႇ ၵူႈတီႈယဝ်ႉ ၼႂ်းမိူင်းတႆးတူၺ်းလႄႈ ပဵၼ်တပ်ႉသိုၵ်းမၢၼ်ႈၶဝ်ၵွၼ်း ပဵၼ်တပ်ႉသိုၵ်းမၢၼ်ႈၶဝ်ဢုပ်ႉ ပဵၼ်တပ်ႉသိုၵ်းမၢၼ်ႈၶဝ်ယူႇၵႂႃႇ တေႃႇထိုင်ဝၼ်းမိူဝ်ႈလဵဝ် ၼေႃႈ။ ၶေႃႈသီႇ မိူဝ်ႈ 1962 ၼၼ်ႉ သိုၵ်းမၢၼ်ႈၶဝ်တီႉၺွပ်းဢဝ်ၸဝ်ႈၾႃႉတႆး ဢဝ်ၶင်ၶွၵ်ႈဢမ်ႇၵႃး ဢဝ်တၢႆပႅတ်ႈ ၸဝ်ႈၾႃႉတႆး ၽူႈဢွၼ်ႁူဝ်တႆးတင်းၼမ် ၵေႃႈလႆႈတၢႆ မိူဝ်ႈၶဝ်သိမ်းဢႃႇၼႃႇၼၼ်ႉၼႃႇ။ ၸဝ်ႈၸႃႇသႅင်ၵေႃႈ တေႃႇမိူဝ်ႈလဵဝ် မီးလၢႆပႃႇႁဵဝ်မၼ်းၸဝ်ႈ ႁဝ်းၶႃႈယင်းဢမ်ႇႁူႉ။ ၸဝ်ႈၾႃႉတႆးၵေႃႈ လႆႈၶၢမ်ႇၶဝ် တီႉၺွပ်းဢဝ်တၢႆပႅတ်ႈၵေႃႈ မီးၼမ် မိူဝ်ႈ 1962။ လွင်ႈႁႃႈၼႆႉ မီးဝႆႉၸိူင်ႉႁိုဝ် 1963 ၼၼ်ႉ သိုၵ်းမၢၼ်ႈၶဝ် သိမ်းဢဝ်ၶွင်ၶူဝ်း သႅင်ႇၶူဝ်းငိုၼ်းတွင်း ၵူၼ်းမိူင်းတႆးႁဝ်းတင်းမူတ်း။ မိူင်းတႆးႁဝ်းမီးဢီႈသင် ၼေႃႈ ၵူၼ်းၵႃႉၸဝ်ႈၾႃႉ သထေးမိူင်းတႆး ဢၼ်ၼႆႉပဵၼ်ၶဝ်မႃးသိမ်းဢဝ်ၵႂႃႇမူတ်းဢႃႈ ၼေႃႈ 1963 ၼႆႉၵေႃႈ တႆးႁဝ်းလႆႈသုမ်း။ ႁူၵ်း ႁၢင်ႈႁေႃၸဝ်ႈၾႃႉတႆးၵေႃႈ သိုၵ်းမၢၼ်ႈၶဝ်ဢဝ်လူႉလႅဝ်ပႅတ်ႈ ၼႆၵေႃႈ ႁဝ်းၶႃႈလႆႈႁၼ်ဝႆႉဢႃႈ။ ၸဵတ်း 1974 ၼၼ်ႉၵေႃႈ ဢဝ်မိူင်းတႆး ဢၼ်ဝႃႈသျၢၼ်းပီႇ ဢဝ်မိူင်းတႆးသျၢၼ်းပီႇ ႁဵတ်းပဵၼ်ၸိုင်ႈတႆးသျၢၼ်းပီႇၼႄႇ မၼ်းပဵၼ်သျၢၼ်းပီႇၼႄႇ မၼ်းၸဝ်ႈဝႃႈသျၢၼ်းပီႇ ၶဝ်မႃးႁဝ်းပဵၼ်သျၢၼ်းပီႇဢႃႈ ၶဝ်ဝႃႈသျၢၼ်းပီႇၼႄႇဢႃႈ ပဵၼ်ၼႄႇဢၼ်ၼိုင်ႈၼႆႉၼႆႉ မိူၼ်ၼင်ႇဝႃႈပဵၼ်ၸိုင်ႈတႆး ၽႅၼ်ႇလိၼ်တႆး ဢၼ်မီးတႂ်ႈမၢၼ်ႈၼႆႉ ၼေႃႈ ပဵၼ်ဢၼ် ၸိုင်ႈမီးတႂ်ႈမၢၼ်ႈၵႂႃႇ ဢၼ်ၼႆႉၵေႃႈပဵၼ်ႁဝ်းသုမ်းဢဝ်။ ၵွပ်ႈၼႆ ၶႃႈၸင်ႇလၢတ်ႈတႃႇသေႇ ႁဝ်းယႃႇပေဝႃႈ သျၢၼ်းပီႇၼႄႇ ႁဝ်းဢွၼ်ၵၼ်ဝႃႈ သျၢၼ်းပီႇ ၼႆႉပဵၼ်မိူင်းတႆးႁဝ်းဢိူဝ်ႈ တေပဵၼ်သျၢၼ်းပီႇ ၸွၼ်ႇၼေႃႇရူဝ်ႇ ပီႇၼႄႇ မႃးႁူႉ ၸွၼ်ႇၼေႃႇပီႇ ၸွၼ်ႇၼေႃႇရူဝ်ႇ မိူဝ်ႈႁဝ်းၶႃႈယင်းပႆႇၽွမ်ႉမၢၼ်ႈၶဝ် ယင်းပႆႇဢဝ်လွတ်ႈလႅဝ်းၵွၼ်းၶေႃ 1948 ၼၼ်ႉ ႁဝ်းပဵၼ်မိူင်းတႆးလူး ႁဝ်းပဵၼ်သျၢၼ်းပီႇလူး ႁဵတ်းသင်တေႃႈလဵဝ်ၼႆႉ သမ်ႉၶိုၼ်းဝႃႈ သျၢၼ်းပီႇၼႄႇလႃႇ ၶဝ်မႃးဢဝ်ပဵၼ်ပီႇၼႄႇၵႂႃႇၼႆ ဢၼ်ၼႆႉၵေႃႈ ႁဝ်းၶႃႈဢမ်ႇၽွမ်ႉ လႆႈပဵၼ်ၸဵတ်း။ ပႅတ်ႇ ႁူင်းႁဵၼ်းၼႂ်းမိူင်းတႆးၵေႃႈ ဢမ်ႇပၼ်သွၼ်လိၵ်ႈတႆး ၼေႃႈ လၵ်ႉသွၼ်ၼႆၵေႃႈ လၵ်ႉသွၼ်တီႈႁိူၼ်းတီႈၵျွင်း မုၼ်ၸဝ်ႈၼႆၵေႃႈ ဢမ်ႇလႆႈ လႆႈၶၢမ်ႇ ၶဝ်မႃးတီႉၺွပ်း ဢဝ်ၶမ်ၶွၵ်ႈၵေႃႈမီး တူဝ်ထူပ်းဢဝ်ၼႆ ၼေႃႈ ဢၼ်ႁဝ်းၶႃႈလႆႈၶၢမ်ႇမႃး။ ပႅတ်ႇ ၾႅပ်ႇဝႃႇရီႇ 7 ဢၼ်ၸဝ်ႈၾႃႉတႆးႁဝ်းၶဝ် ၽူႈဢွၼ်ႁူဝ်တႆးႁဝ်းၶဝ် မၵ်းမၼ်ႈ ႁႂ်ႈလႆႈပဵၼ်ဝၼ်းၶိူဝ်းတႆးၼႆၵေႃႈ သိုၵ်းမၢၼ်ႈၶဝ်ဢမ်ႇပၼ်ႁဵတ်း ႁဝ်းၶႃႈလႆႈထူပ်းၺႃး ၼေႃႈ တူဝ်ထူပ်း ပေႃးတေႁဵတ်းဝၼ်းၶိူဝ်းတႆးၼႆၵေႃႈ ၶဝ်မႃးတီႉမႃးၺွပ်းဢႃႈ ဢဝ်ၶမ်ၶွၵ်ႈ ၵွပ်ႈပိူဝ်ႈၼႆ ၶဝ်ဢမ်ႇပၼ်ႁဵတ်းဝၼ်းၶိူဝ်းတႆးသေဢိတ်း ၼေႃႈ။ ၵမ်းၼႆႉ သမ်ႉဝႃႈ ႁႂ်ႈႁဵတ်းသင်ဝႃႈ ဝၼ်းမိူင်းတႆး ၼေႃႈ ႁႂ်ႈလႆႈႁဵတ်းဝၼ်းမိူင်းတႆး ၾႅပ်ႇဝႃႇရီႇ 7 ဝၼ်းမိူင်းတႆးၼႆ ၶဝ်ဢွၼ်ၵၼ်ႁႂ်ႈႁဵတ်းပွႆးမိူင်း ဝၼ်းမိူင်းတႆးဝႃႈ မၼ်းၸႂ်ႈဝၼ်းမိူင်းတႆးလူး။ မိူင်းတႆးႁဝ်းမႃးၼၼ်ႉ တႄႇၸႃႉပဵၼ်မႃး မိူဝ်ႈၾႅပ်ႇဝႃႇရီႇ 7 ၸႂ်ႈလူး။ မိူင်းတႆးႁဝ်းမီးမႃးပဵၼ်လၢႆႁဵင်ပီမိူင်းဢေႃႈ မီးလၢႆပၢၵ်ႇပီမိူင်းဢေႃႈ။ ဢၼ်ၼႆႉသမ်ႉမႃးႁဵတ်းဝႃႈ ၾႅပ်ႇဝႃႇရီႇ 7 ႁႂ်ႈပဵၼ်ဝၼ်းမိူင်းတႆးဝႃႈ မိူင်းတႆးမႃးတႄႇၸႃႉ မိူဝ်ႈၾႅပ်ႇဝႃႇရီႇ 7 ၸႂ်ႈလူး။ ၵမ်းၼႆႉ မၢၼ်ႈၶဝ်ၼႆႉ ၶဝ်မႃးယႃႉၵဝ်းၼႆႉ ၶဝ်မႃးႁဵတ်းဝၼ်းမိူင်းတႆးၵေႃႈလူႉလႅဝ် ဢဝ်ဝၼ်းၶိူဝ်းတႆးၵေႃႈလူႉလႅဝ် ႁႂ်ႈလႆႈပဵၼ်ဝၼ်းမိူင်းတႆးၵႂႃႇၼႆ ၵႃႈၼႆႉၵေႃႈ ႁဝ်းၶႃႈဢမ်ႇၽွမ်ႉဢႃႈ။ ၼႆႉၶဝ်ပဵၼ်တၢင်းဢၼ်မၢၼ်ႈၶဝ်မႃးယႃႉၵဝ်းၽႅတ်ႈလႅၼ်ႁဝ်းဝႆႉ ၼေႃႈ။ သမ်ႉတီႈ 10 ၽွမ်ႉမၢၼ်ႈသေ ဢဝ်လွတ်ႈလႅဝ်းၵွၼ်းၶေႃမႃးယဝ်ႉသေတႃႉၵေႃႈ မိူင်းတႆးဢမ်ႇလႆႈလွတ်ႈလႅဝ်း ၼေႃႈ ဢမ်ႇလႆႈလွတ်ႈလႅဝ်းမႃးသေဢိတ်း။ 1958 ၼၼ်ႉ ၵွပ်ႈပိူဝ်ႈၼႆလႄႈ 1958 ၼၼ်ႉ ၸဝ်ႈၼွႆႉႁဝ်းၶႃႈၼေႃႈ ဢွၼ်ႁူဝ်သေလႄႈ ယိပ်းၵွင်ႈၵၢင်ႇလုၵ်ႉၶိုၼ်ႈမႃး တႃႇတေႁႂ်ႈမိူင်းတႆးလွတ်ႈလႅဝ်းၵွၼ်းၶေႃၶႃႈ။ ၵွပ်ႈပိူဝ်ႈၶဝ်ၵေႃႈႁူႉဝႃႈ တႆးၼႆႉ ဢမ်ႇလွတ်ႈလႅဝ်းၵွၼ်းၶေႃ ဢမ်ႇၵႃး လႆႈပဵၼ်ၶီႈၶႃႈၶဝ်။ ၵွပ်ႈၼႆလႄႈ ၸဝ်ႈၼွႆႉဢွၼ်ႁူဝ်သေလႄႈ ယိပ်းၵွင်ႈၵၢင်ႇလႄႈ လုၵ်ႉၶိုၼ်ႈမႃး မိူဝ်ႈ 1958 သိုၵ်းမၢၼ်ႈၶဝ်ၵေႃႈ လေႃႇတိုၵ်းတပ်ႉသိုၵ်းတႆး တေႃႇထိုင်ဝၼ်းမိူဝ်ႈၼႆႉၶႃႈ။ ၵွပ်ႈပိူဝ်ႈသင် ၵွပ်ႈပိူဝ်ႈဝႃႈ ၶဝ်ဢမ်ႇၶႂ်ႈႁႂ်ႈ ၼေႃႈ တႆးႁဝ်းလွတ်ႈလႅဝ်းၵွၼ်းၶေႃ ၶဝ်ဢမ်ႇၶႂ်ႈႁႂ်ႈမီးသိုၵ်းတႆး။ ၵွပ်ႈပိူဝ်ႈၼႆ ၶဝ်လေႃႇတိုၵ်းသိုၵ်းတႆးမႃး တေႃႇထိုင်ဝၼ်းမိူဝ်ႈၼႆႉ ၵူၼ်းတႆးႁဝ်းလႆႈပၢႆႈသိုၵ်းမီးၼမ် ပၢႆႈၽေးၵေႃႈၼမ်ၼႃႇယဝ်ႉ ၼေႃႈ ႁိူၼ်းယေးႁႆႈၼႃးၼႆႉၵေႃႈ လူႉသုမ်းၵႂႃႇၼမ်ၼႃႇယဝ်ႉ။ ၼႂ်းမိူင်းတႆးဢႃႈ ပဵၼ်ဝႆႉၼေႃႈ။ 11 ၵူၼ်းတႆးၼႂ်းမိူင်းတႆး လႆႈၶၢမ်ႇသိုၵ်းမၢၼ်ႈၶဝ် ပႄႉၵိၼ်တီႉၺွပ်း ၼိပ်ႉၸၢၵ်ႈ ပေႃႉမၢင်ႈဢဝ်တၢႆ ၼမ်ၼႃႇၶႃႈ။ တူၺ်းၶႃႈလႄႈ ႁၼ်ယူႇၼေႃႈ။ ဢၼ်ၽႅတ်ႉလႄႈၽႅတ်ႉဝႃႈ ၶဝ်ဝႃႈဢဝ်တႅပ်းသီႇတႅပ်းၼၼ်ႉ ၶဝ်တႅပ်းပႅတ်ႈ မိူင်းတႆးႁဝ်းၼႆႉ မၢၼ်ႈမိူင်းတႆး မိူင်းတႆးႁဝ်း ဝဵင်းတႆးႁဝ်းၵေႃႈ လူႉလႅဝ်ၵႃႈႁိုဝ် ၽႆးသွတ်ႇပႅတ်ႈၼေႃႈ။ မႄႈယိင်းၶဝ်ၵေႃႈ လႆႈၶၢမ်ႇတၢင်းဢၼ်တဵၵ်းၵႅၼ်ႇလူလၢႆၼေႃႈ။ ဢဝ်တၢႆၼမ်ၼႃႇယဝ်ႉ ၵူၼ်းမိူင်းတႆးႁဝ်းၼႆႉၼေႃႈ။ ႁႆႈၼႃးႁဝ်းၵေႃႈ သုမ်းၼႃႇ ၼမ်ၼႃႇယဝ်ႉၶႃႈ။ လွင်ႈတၢင်းၸိူဝ်းၼႆႉ ႁဝ်းၶႃႈလူဝ်ႇႁူႉၶႃႈ။ 12 ၶဝ်ဢဝ်မိူင်းတႆးပဵၼ်ၸိုင်ႈတႆး တႂ်ႈမိူင်းၶဝ်ဢမ်ႇၵႃး ၶဝ်မၢတ်ႈၵူၼ်းတႆး မိူၼ်ၸိူင်ႉၼင်ႇၶႃႈၶဝ် တူၵ်းတႅမ်ႇသေၶဝ် ၸၼ်ႉတူၵ်း မီးတီႈတႂ်ႈၶဝ် ၶဝ်သိုၵ်းသမ်ႉႁဝ်းၶႃႈ ၸိူင်ႉၼႆၶႃႈ။ ပေႃးႁဝ်းတေလၢတ်ႈၵႂၢမ်းတႆးမႃး မိူၼ်ၼင်ႇဝႃႈ ပေႃးၶဝ်ဝႃႈ တီႈလူႇတီႈၵွင်ႈ ပမႃႇ သျၢၼ်းပႄႉၼႆ ၵမ်းၼႆႉ ၶဝ်မၢတ်ႈႁဝ်းတႅမ်ႇၼႃႇၼေႃႈ။ ၵေႃႈၶဝ်သိုၵ်းသမ်ႉႁဝ်း မိူၼ်ၼင်ႇဝႃႈ တူၵ်းတႅမ်ႇသေၶဝ် မိူၼ်ၼင်ႇၶႃႈၶဝ်ၼေႃႈ။ ၵွပ်ႈၼႆလႄႈ ႁဝ်းၶႃႈလႆႈၶၢမ်ႇမႃးၼမ်ၼႃႇ၊ ၵွပ်ႈၼႆလႄႈ ၶၢမ်ႇတၢင်းဢၼ်ၶဝ်တဵၵ်းတဵင်တီႈႁဝ်းၵေႃႈ မီးမႃးၼမ်ၼႃႇၼေႃႈ။ ဝၼ်းထီႉ 13 လိၵ်ႈတႆးၵေႃႈ ၶဝ်ဢမ်ႇပၼ်သွၼ်၊ ၼႂ်းလုမ်းၵေႃႈ ၶဝ်ဢမ်ႇပၼ်တိုဝ်းၼေႃႈ။ ၼႂ်းလုမ်းၼႆႉၵေႃႈ ၵႂႃႇတူၺ်းၶႃႈလႄႈ၊ လုမ်းတီႈတြႃးႁႃႉ ဢီႈသင်ၵေႃႈ ၶဝ်ဢမ်ႇတိုဝ်းလိၵ်ႈတႆးလူး။ မိူင်းတႆး ၼႆႉပဵၼ်မိူင်းတႆး ၼႆႉပဵၼ်ဝဵင်းတႆး။ လုမ်းၸိူဝ်းၼႆႉၵေႃႈ ဢမ်ႇပၼ်တိုဝ်းလိၵ်ႈတႆး ဢမ်ႇပၼ်တိုဝ်းၵႂၢမ်းတႆး၊ လႆႈတိုဝ်းလိၵ်ႈမၢၼ်ႈ လႆႈလၢတ်ႈၵႂၢမ်းမၢၼ်ႈၵေႃႈ ပေႃးဢမ်ႇလၢတ်ႈၵႂၢမ်းမၢၼ်ႈၵေႃႈ ဢမ်ႇလႆႈ။ တႆးဢၼ်မေႃလၢတ်ႈၵႂၢမ်းမၢၼ်ႈၼႆႉ လႄႈၵေႃႈ ႁႃဢၼ်ၵေႃႉမႃးပဵၼ်ႇပၼ်ၼေႃႈ။ တႄႉတႄႉၼႃႇ မိူင်းတႆးႁဝ်းလူး ႁဝ်းဢမ်ႇလႆႈလၢတ်ႈၵႂၢမ်းတႆး ႁဝ်းဢမ်ႇလႆႈသွၼ်လိၵ်ႈတႆးၼႆႉ မၼ်းၸႂ်ႈမဵဝ်းမၼ်း ဢမ်ႇၸႂ်ႈႁႃႉ။ ၵွပ်ႈၼႆ ဝၢၼ်ႈဝဵင်းဢၼ်လႂ်ၵေႃႈ ပဵၼ်ဝၢၼ်ႈဝဵင်းမၢၼ်ႈၵေႃႈ ဢဝ်မိူၼ်ၼင်ႇဝႃႈ လိၵ်ႈတႆးၵေႃႈ ဢမ်ႇပၼ်တႅမ်ႈ ဢွၼ်တၢင်းၼၼ်ႉၼေႃႈ။ ဢွၼ်တၢင်းၼၼ်ႉ လိၵ်ႈတႆးၵေႃႈ ဢမ်ႇမီး ဢမ်ႇတႅမ်ႈလႆႈ ၼႂ်းဝၢၼ်ႈၼႂ်းဝဵင်းႁဝ်းၼႆႉ ပဵၼ်လိၵ်ႈမၢၼ်ႈမူတ်း ပဵၼ်ၸိုဝ်ႈမၢၼ်ႈမူတ်း။ မိူၼ်ၼင်ႇဝႃႈ ဝၢၼ်ႈႁဝ်းဝဵင်းႁဝ်းဝဵင်းၼႆႉ ပဵၼ်ဝၢၼ်ႈဝဵင်းမၢၼ်ႈၵႂႃႇလူးၼေႃႈ။ ပေႃးႁဝ်းၶႃႈတေဝႃႈၼႆႉ မိူင်းၼၢႆး မိူင်းၼၢႆးၼႆႉ ပဵၼ်မိူင်းႁဝ်းလူး မိူင်းတႆးလူး ၶဝ်သမ်ႉဝႃႈ မူဝ်းၼႄး ဢမ်ႇၸႂ်ႈႁႃႉ။ မိူၼ်ၸိူင်ႉၼႆႁႃႉ။ ႁဝ်းၶႃႈလၢႆးၶႃႈ ၶဝ်ဝႃႈ လႄးၶျႃး ၸိူဝ်းၼႆႉၵေႃႈ ပဵၼ်ဢီႈသင်ဝႃႈ ပဵၼ်ၸိုဝ်ႈမၢၼ်ႈမူတ်းဢႃႉ ပဵၼ်ၶွင်မၢၼ်ႈ ပိူၼ်ႈၼႆႉဝႃႈဝႆႉၼၼ်ႉ ၼႆႉပဵၼ်မိူင်းမၢၼ်ႈ ၼႆႉဢမ်ႇၸႂ်ႈမိူင်းသူ ၼႆႉဢမ်ႇၸႂ်ႈဝၢၼ်ႈသူ မိူင်းဝဵင်းသူ။ တေႃႈလဵဝ်ၼႆႉ ၶဝ်လၢတ်ႈလူး ဝႃႈၸိူင်ႉႁိုဝ်လႃႇ မိူင်းတႆးၼႆႉ ဢမ်ႇၸႂ်ႈၶွင်တႆး ပဵၼ်ၶွင်မၢၼ်ႈ မၢၼ်ႈႁဝ်းပၼ်တႆးၶဝ်ၵႂႃႇယူႇၵူၺ်းၼႆၵေႃႈ ၸၢင်ႈဢွၵ်ႇမႃး ၸိူင်ႉၼႆၵေႃႈမီးဢႃႉ။ ၵွပ်ႈၼႆ ႁဝ်းၶႃႈလႆႈႁူႉ ၼႆႉဢမ်ႇၸႂ်ႈ ၼႆႉၶဝ်ယႃႉမိူင်းတႆးႁဝ်းၼႆႉ ၼေႃႈ။ သမ်ႉတီႈ 14 ၶဝ်ဢဝ်ဝၢၼ်ႈတႆးမိူင်းတႆး ၵႂႃႇသႂ်ႇၼႂ်းဝၢၼ်ႈမိူင်း ဝၢၼ်ႈၶဝ် တိူင်းဝၢၼ်ႈၶဝ် ဢဝ်ယူႇ ဝဵင်းတႆးႁဝ်း ဢဝ်သႂ်ႇၼႂ်းဝဵင်းပိူၼ်ႈ မိူၼ်ၸိူင်ႉၼင်ႇဝႃႈ မိူင်းၵုတ်ႈ မေႇမဵဝ်ႉ ၸိူဝ်းၼႆႉ ဢဝ်သႂ်ႇပဵၼ်ၼႂ်းတိူင်းမၢၼ်ႈၵႂႃႇ မၼ်းမီးၼႂ်းမိူင်းတႆးႁဝ်း။ ၵႃႈၼႆႉၵေႃႈ ဢမ်ႇၸႂ်ႈမဵဝ်းမၼ်းဢႃႈ ၶဝ်ဢဝ်ဝဵင်းတႆးႁဝ်းၶႃႈၵေႃႈ ပဵၼ်ဝဵင်းပိူၼ်ႈၵႂႃႇ ၼႆၵေႃႈမီးၼေႃႈ။ သမ်ႉ 15 လွင်ႈပုၵ်ႉ တီႈပွင်ၸိုင်ႈမိူင်းတႆး ၼေႃႈ ဢၼ်လူင်ပွင်ၸိုင်ႈမိူင်းတႆးႁဝ်းၶႃႈၵေႃႈ ဢမ်ႇၸႂ်ႈတႆး ၼေႃႈ ပဵၼ်ၸၢဝ်းၶိူဝ်းပိူၼ်ႈ ပဵၼ်မၢၼ်ႈ ၶဝ်မႃးႁဵတ်းလူင်ပွင်ၸိုင်ႈ မႃးၽွင်းငမ်း ၼေႃႈ မိူၼ်ၸိူင်ႉၼင်ႇ ဝုၼ်ႇၸီးၶျူၵ်ႉၶႃႈ ဢၼ်ဢီႈသင်ၵေႃႈ ပဵၼ်ၶဝ်ႁဵတ်းမူတ်းယဝ်ႉ ပဵၼ်ၶဝ်မႃးယူႇဝႆႉ ပဵၼ်ၶဝ်မႃးတဵင်းဝႆႉ ၽွင်းငမ်းဝႆႉ ၸိူင်ႉၼႆ လူင်ပွင်ၸိုင်ႈတႆး မိူင်းတႆးၼႆႉ မၼ်းဢမ်ႇၸႂ်ႈလူင်ပွင်ၸိုင်ႈတႆး မၼ်းဢမ်ႇၸႂ်ႈတႆးႁဵတ်း မၼ်းဢမ်ႇၸႂ်ႈတႆးယူႇ မၼ်းဢမ်ႇၸႂ်ႈတႆးႁဝ်းၶႃႈၵွၼ်းဝႆႉ။ ၵွပ်ႈပိူဝ်ႈၼႆလႄႈ ဢၼ်ႁဝ်းၶႃႈလႆႈသုမ်းၼမ်ၼႃႇယဝ်ႉ တူဝ်ၼႆႉ ၵႂႃႇတူၺ်းလႄႈ မိူင်းတႆး တီႈတွင်ႇၵျီး ၼေႃႈ ဝဵင်းလူင်ႁဝ်းၶႃႈ မိူင်းတႆးႁဝ်းၶႃႈ ၼေႃႈ ႁဝ်းၶႃႈလႆႈႁၼ်ၸိူင်ႉႁိုဝ် ပဵၼ်ၶွင်ပိူၼ်ႈယဝ်ႉလူး။ ၵႂႃႇတူၺ်းလေႃႇ တီႈၽၢႆႇၼႃႈမၼ်းၸပ်းဝႆႉၸိူဝ်းၼၼ်ႉၵေႃႈ ပဵၼ်ၸွမ်ပိဝ်မၢၼ်ႈမူတ်းလေႃႇ ၸွမ်ပိဝ်တႆးပေႃးဢမ်ႇႁၼ်ၼေႃႈ။ ၵွပ်ႈပိူဝ်ႈၼႆလႄႈ ႁဝ်းၶႃႈလႆႈသုမ်းမႃးၼမ်ၼႃႇ ၼႂ်းလွင်ႈတၢင်းၸိူဝ်းၼႆႉၼေႃႈ။ ပေႃးဝႃႈ 16 မိူင်းတႆးၵေႃႈ ဢမ်ႇလႆႈမိူၼ်မိူင်းမၢၼ်ႈ ၼေႃႈ လႆႈၽၢၼ်သေမိူင်းမၢၼ်ႈၶဝ် ၼေႃႈ ပၢႆးပိၺ်ႇၺႃႇၵေႃႈလီ ၼေႃႈ ပၢႆးမၢၵ်ႈမီးၵေႃႈလီ ပၢႆးယူႇလီၵေႃႈလီ မိူင်းတႆးႁဝ်းၼႆႉ မၼ်းတိုၼ်းတူၵ်းတႅမ်ႇသေမိူင်းမၢၼ်ႈဢေႃႈ ၼေႃႈ ဢမ်ႇၶိုတ်းမိူင်းမၢၼ်ႈ ၵွပ်ႈသင်လႃႇ ၶဝ်ဢမ်ႇပၼ်ႁဝ်း develop ၶဝ်ဢမ်ႇပၼ်ႁဝ်းပုၵ်းတင်ႈလူး ၼေႃႈ မိူင်းတႆးႁဝ်းၼႆႉၵေႃႈ ပၢႆးပိၺ်ႇၺႃႇ ပၢႆးယူႇလီ ပၢႆးၵႃႉၶၢႆ ၼေႃႈ ပၢႆးယူႇသဝ်းမဵဝ်းလႂ်ၵေႃႈ တူၵ်းတႅမ်ႇသေမိူင်းမၢၼ်ႈၵႂႃႇၵွပ်ႈသင် ၶဝ်ဢမ်ႇပၼ်မိူင်းတႆးႁဝ်းႁဵတ်းသင်ၵူၺ်း ၼေႃႈ။ ၵွပ်ႈပိူဝ်ႈၼႆလႄႈ ႁဝ်းလႆႈသုမ်းမႃးၼမ်။ ပေႃး 17 ၼေႃႈ မိူင်းတႆးဢမ်ႇမီးသုၼ်ႇဢုပ်ႉပိူင်ႇၽွင်းငမ်းႁဵတ်းသၢင်ႈထိုင်ပွင်တႄႇတင်ႈႁင်းၵူၺ်း လွတ်ႈလွတ်ႈလႅဝ်းလႅဝ်း။ တႄႉမၼ်းမိူင်းတႆးႁဝ်းၼႆႉ ၶွင်ၶူဝ်းမိူင်းတႆးႁဝ်းၼႆႉ မီးၵႃႈၶၼ် ၼေႃႈ။ ႁဝ်းမီးမေႃႇၸိုၼ်း ႁဝ်းမီးမေႃႇၶမ်း ၼေႃႈ ႁဝ်းမီးမႆႉသၵ်း ႁဝ်းမီးတင်းၼမ်ဢႃႈ ၼေႃႈ။ သၽႃႇဝမိူင်းတႆးႁဝ်းၼႆႉ တဵမ်ဝႆႉတင်းဢၼ်လွင်ႈမၢၵ်ႈမီး မီးၼမ်ၼႃႇၶႃႈ။ ၵူၺ်းၵႃႈ ႁဝ်းၶႃႈဢမ်ႇလႆႈႁဵတ်း ႁဝ်းၶႃႈဢမ်ႇလႆႈၵိၼ်ၸွမ်း ႁဝ်းၶႃႈဢမ်ႇလႆႈတိုဝ်း ပဵၼ်ၶဝ်မႃးဢဝ်မူတ်း ၶဝ်မႃးၵိၼ်ပႅတ်ႈမူတ်း ၶဝ်မႃးၶူတ်ႉဢဝ် ၶဝ်မႃးၽၼ်းဢဝ် ၶဝ်ၶၢႆၵိၼ် ပုၼ်ႈၶဝ်ၵူၺ်း။ မိူင်းတႆးႁဝ်းလႆႈသင်လႃႇ။ ၵွပ်ႈၼႆ ဢၼ်ၼႆႉႁဝ်းသုမ်းၼမ်ၶႃႈ။ တီႈသုတ်းမၼ်း 18 မိူင်းတႆးၵေႃႈ လီလႃႈလီတူၵ်းတႅမ်ႇမႃးတိၵ်းတိၵ်း ယၢၵ်ႈၽၢၼ်မႃးတိၵ်းတိၵ်းၶႃႈဢေႃႈ။ တူၺ်းၶႃႈလႄႈ ပဵၼ်သိုၵ်းပဵၼ်သေယူႇတႃႇသေႇလႄႈ ၵူၼ်းဝၢၼ်ႈၵေႃႈလႆႈပၢႆႈသိုၵ်းပၢႆႈသိူဝ်ယူႇတႃႇသေႇ။ ၵွပ်ႈပိူဝ်ႈလွင်ႈတၢင်းၸိူဝ်းၼႆႉ ႁဝ်းၶႃႈဝူၼ်ႉမႃးႁၼ်မႃးၼႆႉ ႁဝ်းတုၵ်ႉၶၼႃႇ ႁဝ်းယူႇယၢပ်ႇၼႃႇ ၼေႃႈ။ တႆးၼႆႉ မိူၼ်ၼင်ႇဝႃႈ ပေႃးဝႃႈပဵၼ်တႆးၼႆ ၶဝ်ပေႃးၸင်းဝႆႉလူး ၼေႃႈ ပၼ်ၼႃႈပၼ်တႃယဝ်ႉလူး။ ၵွပ်ႈပိူဝ်ႈၼႆ ပေႃးႁဝ်းၶႃႈဝူၼ်ႉမႄးၶိုၼ်းလွင်ႈတၢင်းၸိူဝ်းၼႆႉတင်းမူတ်းၼႆႉ ႁဝ်းလႆႈၸဵပ်းၸႂ်ဢႃႈ။ ၵွပ်ႈပိူဝ်ႈႁဝ်းလႆႈသုမ်းၼမ်ၼႃႇယဝ်ႉ၊ ၸၢဝ်းၶိူဝ်းႁဝ်းၵေႃႈ လႆႈလူႉလႅဝ်ၼႃႇယဝ်ႉ၊ တုၵ်ႉၶၼႃႇယဝ်ႉ၊ ၽၢၼ်ၼႃႇယဝ်ႉ။ ၵွပ်ႈၼႆလႄႈ ပေႃးဝူၼ်ႉတူၺ်းလီလီၼႆႉ ႁဝ်းၶႃႈထၢင်ႇတႄႉ ႁဝ်းလူဝ်ႇလႆႈလွတ်ႈလႅဝ်းၵွၼ်းၶေႃႁင်းၵူၺ်းႁဝ်း။ လွတ်ႈလႅဝ်းၵွၼ်းၶေႃဢၼ်ဝႃႈၼၼ်ႉၵေႃႈ ဢမ်ႇၸႂ်ႈဝႃႈ ၽၢတ်ႇဢွၵ်ႇမၢၼ်ႈသေ မႃးလွတ်ႈလႅဝ်းၵွၼ်းၶေႃႁႃႉ၊ ဢမ်ႇၼၼ်ၵေႃႈ ဢုပ်ႉပိူင်ႇၽွင်းငမ်း လွတ်ႈလွတ်ႈလႅဝ်းလႅဝ်း ၼႂ်းႁူမ်ႈတုမ်မိူင်း ႁူမ်ႈတုမ်မိူင်းမၢၼ်ႈ ၸႅတ်ႈၸႅတ်ႈၸၢင်ႇၸၢင်ႇႁႃႉ၊ ၾႅတ်ႇတရႄႇ ၸႅတ်ႈၸႅတ်ႈၸၢင်ႇၸၢင်ႇႁႃႉ။ ဢၼ်ၼႆႉ ႁဝ်းၶႃႈလူဝ်ႇႁူႉၶႃႈ လူဝ်ႇဝူၼ်ႉၶႃႈ။ ၵွပ်ႈပိူဝ်ႈၼႆ ၶႃႈၶႂ်ႈလၢတ်ႈၼႆႉ ၵွပ်ႈပိူဝ်ႈလွင်ႈတၢင်းၸိူဝ်းၼႆႉလႄႈ ႁဝ်းၶႃႈထုၵ်ႇလီဝူၼ်ႉထိုင်ဝႃႈ ၸွင်ႇႁဝ်းၶႃႈ တေသိုပ်ႇယူႇၸွမ်းၵႂႃႇ ၼႂ်းမိူင်းႁူမ်ႈတုမ်မိူင်းမၢၼ်ႈႁိုဝ်။ ပေႃးႁဝ်းၶႃႈတေသိုပ်ႇယူႇၵႂႃႇၵေႃႈ တေႁဵတ်းႁိုဝ်သိုပ်ႇယူႇၵႂႃႇ။ ဢမ်ႇၼၼ်ၵေႃႈ ႁဝ်းၶႃႈတေႁဵတ်းႁိုဝ်ၶတ်းၸႂ်၊ ႁဝ်းၶႃႈတေႁဵတ်းႁိုဝ် ႁႂ်ႈလႆႈ မိူင်းတႆး ၽွင်းငမ်းဢုပ်ႉပိူင်ႇ လွတ်ႈလႅဝ်းလႅဝ်းလႅဝ်းႁင်းၵူၺ်း။ ဢမ်ႇၼၼ်ၵေႃႈ ႁဝ်းလူဝ်ႇဝူၼ်ႉဝႃႈ ႁဝ်းတေၸွင်ႇမီးၼႄးလၢႆး ဢၼ်ႁဝ်းၶႃႈတေၽၢတ်ႇဢွၵ်ႇမိူင်းမၢၼ်ႈသေလႄႈ တႄႇတင်ႈယူႇသဝ်းႁင်းၵူၺ်း ၵွၼ်းၵွၼ်းၶေႃၶေႃ လွတ်ႈလႅဝ်းလႅဝ်း မိူၼ်ၼင်ႇဝႃႈ မိူင်းတႆးလွတ်ႈလႅဝ်းၵွၼ်းၶေႃ ဢၼ်ဝႃႈၼၼ်ႉႁိုဝ်ၼႆ ႁဝ်းၶႃႈလူဝ်ႇဝူၼ်ႉၸိူင်ႉၼႆၶႃႈ။ မိူင်းတႆးလွတ်ႈလႅဝ်းၵွၼ်းၶေႃ ႁဝ်းၶႃႈဢုပ်ႇၵၼ် မိူင်းတႆးလွတ်ႈလႅဝ်းၵွၼ်းၶေႃ။ မိူင်းတႆးလွတ်ႈလႅဝ်းၵွၼ်းၶေႃၼၼ်ႉ လွတ်ႈလႅဝ်းၵွၼ်းၶေႃ မီးသွင်မဵဝ်းၶႃႈ။ မဵဝ်းၼိုင်ႈ ႁဝ်းၶႃႈၽၢတ်ႇဢွၵ်ႇမိူင်းႁူမ်ႈတုမ်သေလႄႈ ႁဝ်းၶႃႈယူႇလွတ်ႈလွတ်ႈလႅဝ်းလႅဝ်း ႁဝ်းၶႃႈၵွၼ်းၶေႃႁင်းၵူၺ်းႁဝ်း ဢၼ်ၼိုင်ႈ။ သွင် ႁဝ်းၶႃႈဢမ်ႇၽၢတ်ႇဢွၵ်ႇမိူင်းႁူမ်ႈတုမ်မိူင်းမၢၼ်ႈ၊ ႁဝ်းၶႃႈယူႇၼႂ်းမိူင်းႁူမ်ႈတုမ်မိူင်းမၢၼ်ႈသေလႄႈ ႁႂ်ႈလႆႈၽွင်းငမ်းဢုပ်ႉပိူင်ႇမိူင်းတႆးလွတ်ႈလႅဝ်း လွတ်ႈလႅဝ်းၵွၼ်းၶေႃႁင်းၵူၺ်းႁဝ်း။ မီးသွင်မဵဝ်းၼေႃႈ။ ၵွပ်ႈပိူဝ်ႈၼႆလႄႈ ႁဝ်းၶႃႈလူဝ်ႇဝူၼ်ႉဝႃႈ ဢၼ်တေၽၢတ်ႇဢွၵ်ႇလႄႈ လွတ်ႈလႅဝ်းၵွၼ်းၶေႃ ဢမ်ႇၼၼ်ၵေႃႈ ယူႇၸွမ်းၼႂ်းမိူင်းႁူမ်ႈတုမ်သေလႄႈ လႆႈလွတ်ႈလႅဝ်းၵွၼ်းၶေႃ ဢၼ်ၼႆႉႁဝ်းမီးသွင်ဢၼ်ၶႃႈ။ ပေႃးဝႃႈတႃႇတေလွတ်ႈလႅဝ်းၵွၼ်းၶေႃၼၼ်ႉ တေႁဵတ်းႁိုဝ်ဢဝ်လႃႇ ဢုပ်ႇၵၼ်လႄႈၼႆႉ တေႃႈလဵဝ်ၼႆႉ ဢုပ်ႇဝႆႉၶႃႈလူး ႁဝ်းၶႃႈတေဢုပ်ႇယဝ်ႉ။ တေႃႈလဵဝ် RCSS ၶဝ်ၵေႃႈဢုပ်ႇဝႆႉယဝ်ႉ။ ပေႃးတေဢဝ်ၵူၼ်းမိူင်းၵေႃႈဢုပ်ႇယဝ်ႉၼႆႉ တင်ႈတူဝ်ၵူၼ်းမိူင်းၵေႃႈ ဢွမ်ႈလွမ်ႉၽွမ်ႉၵၼ်လႄႈၵေႃႈဢုပ်ႇယဝ်ႉ။ ဢၼ်ၼၼ်ႉၸိုင် ႁဝ်းၶႃႈလူဝ်ႇမီးဝႆႉ မၵ်းမၼ်ႈဝႆႉ ၶၢဝ်းယၢမ်းမၼ်းၼႃႇ။ ယၢပ်ႇတေႃႈလဵဝ်ၼႆႉ ပေႃးႁဝ်းမီးၶၢဝ်းယၢမ်းတေဢုပ်ႇလၢႆပီၼႃႇ ႁဝ်းတေဝႃႈ မိူၼ်ၼင်ႇဝႃႈ ဢုပ်ႇ 50 ပီႁႃႉ၊ ပေႃးမိူင်းတႆး 50 ပီ တေပဵၼ်လႆႈတေဢုပ်ႇ 10 ပီႁႃႉ 20 ပီႁႃႉ၊ ႁဝ်းၶႃႈဢမ်ႇမၵ်းမၼ်ႈဝႆႉ ႁဝ်းၶႃႈဢမ်ႇတႅပ်းတတ်းဝႆႉ လၢႆပီ ႁဝ်းတေဢုပ်ႇၵၼ်ၼၼ်ႉ မၼ်းတေၵႂႃႇ ဢမ်ႇႁူႉ definitely indefinitely မိူၼ်ၼင်ႇဝႃႈ ဢုပ်ႇၵႂႃႇတိၵ်းတိၵ်းၵေႃႈ ဢုပ်ႇၵႂႃႇ 20 ပီဢမ်ႇလႆႈၵေႃႈ ဢုပ်ႇထႅင်ႈ 40 ပီဢမ်ႇလႆႈၵေႃႈ ဢုပ်ႇထႅင်ႈ 100 ပီၼႆႉ ဢမ်ႇၸႂ်ႈၶႃႈ။ ႁဝ်းလူဝ်ႇဝႆႉဝႆႉ ႁဝ်းလူဝ်ႇၶႅၼ်းဝႆႉထိုင် ဢူဝ်ႇၶေႇ ႁဝ်းလႆႈဢုပ်ႇၵၼ် တႃႇမိူင်းတႆးႁဝ်းၶႃႈ တေလႆႈၽွင်းငမ်းဢုပ်ႉပိူင်ႇ လွတ်ႈလွတ်ႈလႅဝ်းလႅဝ်း ႁင်းၵူၺ်းၼၼ်ႉ 5 ပီ ပၼ်ဝႆႉ 5 ပီ။ ပေႃး 5 ပီ ႁဝ်းဢုပ်ႇဢမ်ႇလႆႈၼႆ ႁဝ်းဢမ်ႇဢုပ်ႇဢႃႈ၊ ႁဝ်းဢမ်ႇဢုပ်ႇၵၼ်တင်းသူဢႃႈ၊ ဢမ်ႇလၢတ်ႈတေႃႇသူဢႃႈ။ ၵမ်းၼႆႉ ႁဝ်းၶႂ်ႈၶိုၼ်းလူဝူၼ်ႉဢဝ် တေႁဵတ်းႁိုဝ် ၵမ်းၼႆႉ ႁဝ်းဢမ်ႇဢုပ်ႇၵၼ်ဢဝ် မိူၼ်ၼင်ႇဝႃႈထၢမ်မႃးလႃႈ၊ ႁဝ်းတေဢဝ်ယိပ်းၵွင်ႈၵၢင်ႇ ႁဝ်းတေတိုၵ်းဢဝ်ႁႃႉ။ ၼႆၵေႃႈလူဝူၼ်ႉၼေႃႈ၊ ဢုပ်ႇဢမ်ႇလႆႈလူး၊ ပေႃးဢုပ်ႇဢမ်ႇလႆႈၵေႃႈ တေႁဵတ်းႁိုဝ်လႃႇ၊ တေတိုၵ်းဢဝ်ႁႃႉ။ ၼႆၵေႃႈလူဝူၼ်ႉဝႆႉ။ ဢမ်ႇၼၼ်ၵေႃႈ ႁဝ်းတေၵႂႃႇၸွႆးတြႃးလုမ်းလူင်ႁႃႉ။ လွင်ႈဢၼ်ဝႃႈ မိူင်းတႆးဢမ်ႇလႆႈလွတ်ႈလႅဝ်းၵွၼ်းၶေႃ ပဵၵ်ႉသမ်ႉဝႃႈ ႁဝ်းဢဝ်မႃးလွတ်ႈလႅဝ်းၵွၼ်းၶေႃယဝ်ႉသေတႃႉၵေႃႈ ႁဝ်းဢမ်ႇလႆႈလွတ်ႈလႅဝ်းၵွၼ်းၶေႃ လႆႈၶၢမ်ႇမၢၼ်ႈၶဝ်မႃးတဵၵ်းတဵင်ပႄႉၵိၼ်ဢုပ်ႉပိူင်ႇ ၽွင်းငမ်း ႁဵတ်းၸဝ်ႈႁဵတ်းၶုၼ်ႁဝ်းဝႆႉ။ ႁဝ်းၵႂႃႇၸွႆးတြႃးၶဝ် တီႈလုမ်းလူင် မိူၼ်ၸိူင်ႉၼင်ႇ လုမ်း UN ႁႃႉ လုမ်းတီႈလႂ်တီႈလႂ်ၼႃႇ မိူၼ်ၼင်ႇဝႃႈ ICJ ႁႃႉ ICC ႁႃႉ ဢီႈသင်ၵေႃႈဢမ်ႇႁူႉ။ ႁဝ်းၶႃႈလူဝ်ႇႁႃၼႄလၢႆးမၼ်း ႁႃလွၵ်းလၢႆးမၼ်းႁေလႄႈ တေၵႂႃႇၸွႆးတြႃးႁႃႉ ၼႆၵေႃႈ ႁဝ်းၶႃႈလူဝ်ႇႁႃဝႆႉသဵၼ်ႈတၢင်းမၼ်း။ ၵွပ်ႈၼႆလႄႈ ၶႃႈၶႂ်ႈလၢတ်ႈတီႈလိုၼ်းသုတ်းၼႆႉတႄႉ ႁဝ်းၶႃႈလူဝ်ႇဝူၼ်ႉ တႆးႁဝ်းၼႆႉ ၽႂ်ၵေႃႈၶႂ်ႈယူႇလွတ်ႈလွတ်ႈလႅဝ်းလႅဝ်း ၵေႃႈထၢမ်တူၺ်းလႄႈ ၸွင်ႇသူၶႂ်ႈယူႇလွတ်ႈလႅဝ်းႁႃႉ ၸွင်ႇသူၶႂ်ႈလႆႈလွတ်ႈလႅဝ်းၵွၼ်းၶေႃႁႃႉၼႆ ဢၼ်ၵေႃႉဢၼ်ဝႃႈ ႁဝ်းဢမ်ႇၶႂ်ႈလႆႈလွတ်ႈလႅဝ်းၵွၼ်းၶေႃ ႁဝ်းၶႂ်ႈလႆႈယူႇၸွမ်းမၢၼ်ႈၶဝ် ႁဝ်းၶႂ်ႈလႆႈယူႇပႃႈတႂ်ႈမၢၼ်ႈၶဝ်ၵူၺ်းၼၼ်ႉ ၶႃႈထၢင်ႇတႆးဢမ်ႇမီးႁေၵေႃႉ။ ၵူၺ်းၵႃႈ ႁဝ်းတေႁဵတ်းႁိုဝ်လႆႈလွတ်ႈလႅဝ်းၵွၼ်းၶေႃ ဢၼ်ၼၼ်ႉ ႁဝ်းၶႃႈဢွၼ်ၵၼ်ဝူၼ်ႉသေၵမ်းၶႃႈ။ ဢၼ်ၼႆႉ ၸွင်ႇတေလႆႈႁဵတ်းႁိုဝ်ဢဝ် ဢၼ်ၼၼ်ႉၼႃႇ ႁဝ်းၶႃႈသိုပ်ႇလႆႈဝူၼ်ႉ။ ဢမ်ႇၵႃးၶႃႈ ႁဝ်းၶႃႈပီႈၼွင်ႉတႆးၵူႈၵေႃႉ ဢမ်ႇဝႃႈၼႂ်းမိူင်း ဢမ်ႇဝႃႈၼွၵ်ႈမိူင်း ယူႇတီႈလႂ်ၵေႃႈယဝ်ႉ လုင်းၾႃႉၵမ်ႇၽႃႇ ႁဝ်းၶႃႈၵူႈၵေႃႉ ဢွၼ်ၵၼ်ဢွမ်ႁွမ်ၽွမ်ႉၵၼ် ၼေႃႈ။ ႁဝ်းၶႃႈဢွၼ်ၵၼ်ႁၵ်ႉၵၼ် ႁဝ်းၶႃႈႁဵတ်းသၢင်ႈၸွမ်းၵၼ် ၶိုင်ပွင်ၸွမ်းၵၼ်ၼေႃႈ ပုၵ်းတင်ႈၸွမ်းၵၼ် ၶတ်းၸႂ် ႁႂ်ႈတႆးႁဝ်းၵူႈၵေႃႉ ပေႃးလႆႈလွတ်ႈလႅဝ်းၵွၼ်းၶေႃ။ ဢၼ်ၼႆႉၵေႃႈ ၶႃႈၶႂ်ႈသင်ႇထိုင် ၵွမ်ႉတီႈလိုၼ်းသုတ်း ဢၼ်ၼွင်ႉၼွင်ႉၶဝ် မိူၼ်ၼင်ႇဝႃႈ ၼေႃႇတႅၼ်းၶိူဝ်းႁဝ်းၶဝ်ၸိူဝ်းၼႆႉၵေႃႈ ၶဝ်ၵေႃႈထုၵ်ႇလီဝူၼ်ႉမႄး ၼေႃႈ ၶဝ်ထုၵ်ႇလီဝူၼ်ႉမႄး မိူၼ်ၼင်ႇဝႃႈ ႁႂ်ႈႁူႉ ႁၼ် ဝူၼ်ႉ ႁဵတ်း သီႇဢၼ်ၶႃႈ။ ႁူႉ ႁၼ် ဝူၼ်ႉ ႁဵတ်း ႁႂ်ႈလႆႈႁူႉသေၵမ်းၶႃႈ။ ႁႂ်ႈလႆႈႁူႉ သွၼ်ဢဝ်လႄႈ လဵပ်ႈႁဵၼ်းလႄႈ ႁႂ်ႈလႆႈႁူႉ ႁႂ်ႈလႆႈႁၼ် ႁၼ်ဢၼ်လႂ် ႁၼ်ဢၼ်လီ ႁၼ်ဢၼ်လီ ႁၼ်မိူဝ်းၼႃႈ ႁႂ်ႈလႆႈႁၼ် ၼေႃႈ ႁႂ်ႈႁူႉ ႁႂ်ႈႁၼ်လႄႈ ႁႂ်ႈလႆႈႁဵတ်း ၼေႃႈ ႁႂ်ႈလႆႈႁဵတ်း ႁႂ်ႈလႆႈပွင်သၢင်ႈၵႂႃႇ ၼေႃႈ ႁႂ်ႈလႆႈဝူၼ်ႉ ၼေႃႈ မိူဝ်ႈပႆႇႁဵတ်းၼၼ်ႉၵေႃႈ ႁဝ်းၶႃႈလူဝ်ႇဝူၼ်ႉ ၼေႃႈ ယႃႇပေႁဵတ်းၽိတ်း တႃႇတေဢမ်ႇၽိတ်းၼၼ်ႉ ႁဝ်းလူဝ်ႇဝူၼ်ႉ ႁဝ်းၶႃႈလႆႈၶၢမ်ႇမႃး လႆႈၺႃးမႃး ႁၼ်မႃးဢဝ်လူး ၵွပ်ႈပိူဝ်ႈဢမ်ႇဝူၼ်ႉလီလီလႄႈ ႁဵတ်းၵႂႃႇ ၽူၼ်ႉႁဵတ်းၵႂႃႇၼၼ်ႉ တုၵ်ႉၶၼႃႇ။ ႁဝ်းပေႃးလႆႈၺႃး ပေႃးလႆႈႁၼ်မႃးၼႆႉ မီးသွင်ပွၵ်ႈယဝ်ႉ ႁဵတ်းမႃးလွင်ႈဢၼ်ဝႃႈ မိူင်းတႆးလွတ်ႈလႅဝ်းၵွၼ်းၶေႃယဝ်ႉ ၼႆ ဢွၼ်ၵၼ်ပိုၼ်ၽၢဝ်ႇဝႃႈ လွတ်ႈလႅဝ်းၵွၼ်းၶေႃယဝ်ႉၼႆ ၵမ်းမႃး ဢမ်ႇၸႂ်ႈသင်လူး တႆးႁဝ်းလႆႈတၢႆလၢႆလၢႆ သိုၵ်းတႆးႁဝ်းၵေႃႈလႆႈတၢႆလၢႆလၢႆ ပိူၼ်ႈမႃးၶႃႈၽၼ်း ပိူၼ်ႈမႃးႁဵတ်းမိူၵ်ႈႁဵတ်းလိူင်ႇ ဢၼ်ၼႆႉၵေႃႈ ၵွပ်ႈပိူဝ်ႈႁဝ်းဢမ်ႇဝူၼ်ႉလီလီလႄႈ ႁဝ်းႁဵတ်း ၽူမ်ႉႁဵတ်းၵႂႃႇၸိူင်ႉၼႆၵေႃႈဢမ်ႇလႆႈ။ ၵွပ်ႈပိူဝ်ႈၼႆ ၶႃႈၶႂ်ႈသင်ႇထိုင်ၼႆၸိုင် ဢွၼ်ၵၼ်ၼိုင်ႈ ဢွၼ်ၵၼ်ႁဵၼ်း ဢွၼ်ၵၼ်ႁၼ် ဢွၼ်ၵၼ်ဝူၼ်ႉသေလႄႈ ဢွၼ်ၵၼ်ဢွမ်ႇလွမ်ႉၽွမ်ႉၵၼ်ႁဵတ်းသေၵမ်း ဝႃႈၼႆ ၼႂ်းၵႂၢမ်းလိုၼ်းသုတ်း ၶႃႈၶႂ်ႈသင်ႇၶႃႈ။ မႂ်ႇသုင်ၶႃႈ။